ထမ်ႇမတြႃး ႁေႃးမိူဝ်ႈလိူၼ် 8 မႂ်ႇ 8 ၶမ်ႈ ဝၼ်းထီႉ 2 လိူၼ် 6 ပီ 2017။ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ပေႃး 8 ၶမ်ႈဝႃႈ မိူဝ်ႈၵွၼ်ႇၵွၼ်ႇၼႃႇ မိူဝ်ႈပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ ယင်းတိုၵ်ႉႁိူဝ်ႈပိူင်ႇသႂ်ယူႇၼၼ်ႉ 8 ၶမ်ႈ လိူၼ်လပ်းလိူၼ်မူၼ်းၼႆႉ တေမီး ဝႃႈဢၼ်လိူၼ်လႂ် သီႇပွၵ်ႈသီႇပွၵ်ႈၼႆႉ တိုၼ်းတေမီးဢႃႈ ၸဝ်ႈပုတ်ႉထသႃႇသၼႃႇ ၶဝ်ႈမႃးပတိပတ်ႉ မိူၼ်ၸိူင်ႉၼႆ မႃးထွမ်ႇတြႃး ပေႃးၼင်ႈသမႃႇထိၵေႃႈ ထွမ်ႇတြႃး။ တႄႇဝႃႈ ပေႃးၽၢႆႇသင်ႇၶႃႇၼႆႉ ၵေႃႉလႂ်မၼ်းၶွင်ႈၶမ်ၸႂ် မီးလွင်ႈပတိပတ်ႉၵႂႃႇ ဢမ်ႇပွင်ႇၸႂ် လွင်ႈထမ်းလွင်ႈသင်ၼႆႉၵေႃႈ သမ်ႉမႃးဢုပ်ႇၵၼ် ႁိုဝ်ဝႃႈ မၼ်းလႆႈမီးၸႂ်ၽိတ်းပိူင်ႈၼိူဝ်ၵၼ်ဝႆႉ မၼေႃးၵမ်ႇၵေႃႈလီ ဝၸီႇၵမ်ႇၵေႃႈလီ ၵႃႇယၵမ်ႇၵေႃႈလီ သမ်ႉၶိုၼ်းၵၼ်ႇတေႃးၵၼ်ၼႃႇ။ မၢင်မဵဝ်းမၼ်းသမ်ႉဢုပ်ႇၵၼ်ၶိုၼ်း ၶႃႈလႆႈၶိတ်းဝူၼ်ႉၽိတ်းၵပ်းၸဝ်ႈဢၼ်ၼႆႉ ၶႅၼ်းတေႃႈ ဝၢင်းၶႂၢင်ႉပၼ်ၶႃႈသေၵမ်းၶႃႈၼႆ။ ၶႃႈဝၢင်းၶႂၢင်ႉပၼ်ၼႃႇၼႆ။ ပေႃးဝႃႈၼႂ်းၽႃႇလိူင်သႃႇသၼႃႇ ပဵၼ်ၸိူင်ႉၼႆ။ တႄႇဝႃႈ ထႃႈပဵၼ်ၵူၼ်းႁိူၼ်းၼႆၵေႃႈ ပေႃးလိူၼ်လပ်းလိူၼ်မူၼ်း 8 ၶမ်ႈၼႆၵေႃႈ ၸူၼ်းၵၼ်မႃး ၼင်ႈပတိပတ်ႉၼႆႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၵေႃႈ သႃႇသၼႃႇဢၼ်ဝႃႈၼၼ်ႉ သႃႇသၼႃႇဢၼ်ဝႃႈၼၼ်ႉ မၼ်းဝႃႈၵႃႈဝႃႈ ၽြႃးသူယႂ်ႇယႂ်ႇလႄႈ ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ ဝႃႈၵႃႈဝႃႈ မုၼ်ၸဝ်ႈမုၼ်ၸၢင်း မီးပဵၼ်ႁဵင်ပဵၼ်မိုၼ်ႇ မိူၼ်တီႈယၢင်ႇၵုင်ႇမၼ်းတလေးလႄႈ ပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ ဝႃႈၵႃႈဝႃႈ ၼုင်ႈၶူဝ်းၽိူၵ်ႇၶူဝ်းၶၢဝ်လႄႈ ပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ ဝႃႈၵႃႈဝႃႈ ဝတ်ႉဝႃးဢႃႇရၢမ်း ၽႃသိူဝ်ႇယႂ်ႇၼႃႇ ၽြႃးၼမ်ၼႃႇလႄႈ ပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ ပုတ်ႉထသႃႇသၼႃႇဢၼ်ဝႃႈၼၼ်ႉ ႁၼ်ႁူႉ ႁၼ်ႁူႉဢႃႈ ႁႂ်ႈႁၼ်ယဝ်ႉၵေႃႈ ႁႂ်ႈႁူႉၸၵ်း။ ႁၼ်သင်လႃႇ၊ ႁၼ်ၸဵပ်း။ ဢၼ်ၸဵပ်းၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈတီႈလႂ်၊ မၼ်းၵိူတ်ႇတီႈၼႆႈ။ ပေႃးႁဝ်းဝူၼ်ႉဝႃႈ ၶႃၵဝ်ၸဵပ်း တတ်းၶႃပႅတ်ႈလႄႈ မၼ်းသမ်ႉၵႂႃႇၸဵပ်းတၢင်ႇတီႈထႅင်ႈၼႃႇ။ ဢၼ်ႁူႉၸၵ်းဝႃႈ မၼ်းၸဵပ်းပဵၼ်တုၵ်ႉၶၼႆႉ ပဵၼ်ၸႂ်ဢႃႈ။ မၼေႃးဝိၺ်ႇၺၢၼ်ႇ ပိူၼ်ႈႁွင်ႉၸႂ်ႁူႉ၊ ပိူၼ်ႈႁွင်ႉဝႃႈႁဵတ်ႇ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇ ၵိူတ်ႇတၢႆ တၢႆ ႁဵတ်းႁႂ်ႈႁဝ်းပဵၼ် ၵႂႃႇပဵၼ်မႃ ပဵၼ်မႅဝ်း ၵႂႃႇပဵၼ်သင်ၵေႃႈ ၸႂ်ၼႆႉ။ ဢၼ်ၼႆႉ ဢၼ်ႁဝ်းမႃးလႆႈတူဝ်ၶၼ်ႇထႃႇၼႆႉၵေႃႈ ပိူၼ်ႈႁွင်ႉဝႃႈ မႃးဢႃႇသႆႇလူင်းႁႅမ်းၸူဝ်ႈၶၢဝ်း၊ ပေႃးငိုၼ်းမူတ်းယဝ်ႉၵေႃႈ ပွၵ်ႈၶိုၼ်း။ တီႈယူႇႁဝ်းတႄႉတႄႉ ပဵၼ်တီႈလႂ်လႃႇ၊ ဢပႃႇယသီႇၽုမ်ႇ။ ဢပႃႇယသီႇၽုမ်ႇ မီးၵေႃႈၶိုဝ်းဝႃႈ သတ်းတိရိသၢၼ်ႇ တင်ႈတႄႇမူတ်ႉ ပူၵ်ႇ မႅင်း ၸၢင်ႉ တေႃႇထိုင်ၸၢင်ႉ။ ယဝ်ႉၵေႃႈ ဢသုရၵၢႆ။ ဢသုရၵၢႆၼႆႉ တူဝ်ပဵၼ်ၵူၼ်း ႁူဝ်ပဵၼ်ၵႂၢႆး မီးၼမ်ၼႃႇ။ ၸွမ်းဝၢင်းၸွမ်းၵေႃႈ မီးၼမ်ၼႃႇ။ မၢင်ပွၵ်ႈ တူဝ်ပဵၼ်ၵူၼ်း ႁူဝ်ပဵၼ်ၵႆႇဢႃႈ။ ဢၼ်ၼႆႉ ဢသုရၵၢႆ ပိူၼ်ႈႁွင်ႉဝႃႈ ပဵတ်ႉတႃႇ။ ယဝ်ႉၵေႃႈ သတ်းၼရူၵ်ႈ ယဝ်ႉၵေႃႈ ပဵတ်ႉတႃႇ၊ ပဵတ်ႉၵေႃႈ ပဵၼ်ပဵတ်ႉဢႃႈ၊ ပဵတ်ႉၼႆႉ ပဵၼ်ၽီလႄႈ သူပ်းဢွၼ်ႇဢွၼ်ႇ တွင်ႉယႂ်ႇယႂ်ႇ ၸိူင်ႉၼႆ၊ သူပ်းတၢၼ်ႇႁူးၶဵမ်ဢႃႈ၊ တွင်ႉၼၼ်ႉ တၢၼ်ႇယေးၶဝ်ႈ။ ၵွပ်ႈပိူဝ်ႈသင်လႃႇ၊ မၢင်ၸဝ်ႈ မၢင်ၵေႃႉၼႆႉ မၼ်းၸၢင်ႈၽိတ်းတိူဝ်ႉ ၼႂ်းသႃႇသၼႃႇ၊ ၸၢင်ႈႁီးၸၢင်ႈၼႄးသင်ႇၶႃႇ ၸၢင်ႈမႃးပဵၼ်ပဵတ်ႉ ပႂ်ႉဝတ်ႉပႂ်ႉၵျွင်းၼႆႉၼႆႉ။ ယဝ်ႉၵေႃႈ ပဵၼ်သတ်းၼရူၵ်ႈ။ ဢၼ်ၼႆႉ ပဵၼ်ဝၢၼ်ႈတႄႉတႄႉႁဝ်းဢႃႈ၊ ႁိူၼ်းတႄႉတႄႉႁဝ်းဢၼ်ၼၼ်ႉ။ ဢၼ်တီႈႁဝ်းၵိူတ်ႇမႃးပဵၼ်ၵူၼ်းၼၼ်ႉ ယႃႇပေၸႂ်လဵၵ်ႉ။ ႁဝ်းပဵၼ်ၵူၼ်းယိင်း ႁဝ်းထဝ်ႈယဝ်ႉ ႁဝ်းဢမ်ႇလႆႈတြႃး မၼ်းဢမ်ႇၸႂ်ႈ၊ ပႃႇရမီႇႁဝ်းဢမ်ႇမီး မၼ်းဢမ်ႇၸႂ်ႈ။ ႁူတႃႁဝ်းလီ ႁူႁဝ်းလီ ႁူႁဝ်းလီ တႃႁဝ်းလီ ပိူၼ်ႈဝႃႈသင်လႄႈ လၵ်ႉၶၼႃႇ 32 တဵမ်ထူၼ်ႈၼႆႉ ပႃႇရမီႇတဵမ်ထူၼ်ႈယဝ်ႉ။ ၼိပ်ႉပၢၼ်ႇၼႆႉ မၼ်းဝႃႈၵူၼ်းထဝ်ႈ မၼ်းဝႃႈမႄႈယိင်း မၼ်းဝႃႈၵူၼ်းၸၢႆး ၵေႃႉလႂ်ႁတ်းၵေႃႈလႆႈ။ ႁတ်းသင်လႃႇ ဢူတ်းတုၵ်ႉၶ။ တုၵ်ႉၶၼမ်ၵိူဝ်လီၶႃႈၼၼ်ႉ ယႃႇပေၵူဝ် ယႃႇပေပၢႆႈ။ မိူဝ်ႈလဵဝ်ၼႆႉ ႁဝ်းပၢႆႈလႆႈ၊ ပေႃးႁဝ်းထဝ်ႈမႃး ပၢႆႈဢမ်ႇလႆႈၼႆ ႁဝ်းတေႁူႉ။ ၸႂ်တၢႆၼႆႉ မၼ်းမီးၼမ်ၼႃႇ။ ပေႃးယဝ်ႉ ၼွၼ်းယူႇ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇ ၼႃးၵေႃႈဢမ်ႇပႆႇယဝ်ႉ ႁႆႈၵေႃႈဢမ်ႇပႆႇယဝ်ႉ ၵမ်းယူႇယူႇ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၵေႃႈ တၢႆၵႂႃႇၽုပ်ႉၼႆ။ ပေႃးဝႃႈ ၼႃးၵေႃႈဢမ်ႇပႆႇယဝ်ႉၵေႃႈ ၸႂ်တိတ်းၼႃးၵေႃႈ ၵႂႃႇပဵၼ်ၼူၵ်ႉယၢင်း ယူႇၸွမ်းၼႃး။ ၸႂ်ၼႆႉ မၼ်းဝႆးၼႃႇ။ ပေႃးယဝ်ႉၵေႃႈ တိတ်းႁႆႈၵေႃႈ ၵႂႃႇပဵၼ်ပူၵ်ႇပဵၼ်သင် ယူႇၸွမ်းႁႆႈၸွမ်းသူၼ်။ တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇ၊ တႃႇပဵၼ်ၵူၼ်းၼႆႉ ယၢပ်ႇၼႃႇ။ ႁဝ်းမႃးထူပ်းသႃႇသၼႃႇၼႆႉ ႁႂ်ႈမီးၸႂ်ႁူမ်ၸူမ်း။ တႃႇၼ ဢၼ်ႁဝ်းမႃးဝၼ်းမိူဝ်ႈၼႆႉ တႃႇၼၵေႃႈလႆႈ၊ တႃႇၼလႆႈသင်လႃႇ၊ ႁဝ်းမီးၸိတ်ႉမီးၸႂ် ႁဝ်းမႃးလူႇပၼ်ပုတ်ႉထၽြႃးပဵၼ်ၸဝ်ႈ၊ လူႇပၼ်ထမ်း၊ လူႇပၼ်သင်ႇၶႃႇႁဝ်း၊ ၶၼ်ႇထႃႇႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းတၢၼ်းပၼ်မူတ်းယဝ်ႉ။ ဢၼ်ၼႆႉ ႁဝ်းလႆႈတႃႇၼ၊ ပိူၼ်ႈႁွင်ႉတႃႇၼဝိသုတ်ႉထိ။ ဢၼ်ၸႅတ်ႈၸၢင်ႇလိူဝ်တႃႇၼၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇဢဝ်ငိုၼ်းလူႇလႄႈပဵၼ်တႃႇၼ၊ ဢမ်ႇၸႂ်ႈ။ သီႇလဝိသုတ်ႉထိၼႆႉ ၶၢဝ်းတၢင်းတီႈႁဝ်းၼင်ႈပတိပတ်ႉၼႆႉၵေႃႈ ႁဝ်းဢမ်ႇၶႃႈ ႁဝ်းဢမ်ႇႁႅမ် ႁဝ်းဢမ်ႇတိူဝ်ႉ ႁဝ်းဢမ်ႇတွႆႇ၊ ဢၼ်ၼႆႉၵေႃႈပဵၼ်သီႇလဝိသုတ်ႉထိ။ မူတ်းၸႅင်ႈသဢၢတ်ႇလိူဝ်ၼႆႉၵေႃႈ ဢမ်ႇမီးထႅင်ႈဢႃႈ။ ၵေႃႈလႄႈ ၸဝ်ႈႁဝ်းၵေႃႈ တေၶႆႈလွင်ႈ ပၢၼ်မိူဝ်ႈပုတ်ႉထၽြႃးပဵၼ်ၸဝ်ႈ ဢၼ်ဝႃႈသႃႇသၼႃႇ ႁႂ်ႈႁဝ်းႁူႉ ႁႂ်ႈႁဝ်းပွင်ႇၸႂ်။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ႁၼ်လႄႈႁူႉ၊ ႁၼ်တုၵ်ႉၶ ႁူႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ်၊ ယႃႇပေပၢႆႈမၼ်း ပၢႆႈဢမ်ႇပူၼ်ႉ။ ဢေႃႈ မၼ်းတုၵ်ႉၶၵိူတ်ႇၶိုၼ်ႈမႃးၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ မၼ်းၵေႃႈလႅဝ်ပႅတ်ႈ လူႉပႅတ်ႈ လႅဝ်ပႅတ်ႈ တီႈၼႆႈၶႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သႃႇသၼႃႇ။ ပၢၼ်မိူဝ်ႈသႃႇသၼႃႇၽြႃး ယၢင်ႇၵေႃႈ ၵတ်ႉသပ ပၢၼ်မိူဝ်ႈၽြႃးၸဝ်ႈၵတ်ႉသပၼႆႉ ဢႃႇယုၼႆႉ 30,000 ပီယဝ်ႉ။ ဢႃႇယုၵူၼ်းၼႆႉ လႆႈ 30,000 ပီ။ ဢႃႇယုဢသၢၵ်ႈၵူၼ်း မိူဝ်ႈပၢၼ်ၸဝ်ႈၵတ်ႉသပၼႃႇ လႆႈယူႇ 30,000 ပီ။ ၵမ်းၼႆႉ ဝၢႆးသေ ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆ သႃႇသၼႃႇၵေႃႈ သုတ်းသဵင်ႈၵႂႃႇယဝ်ႉဢႃႈ။ ဝၢႆးသေၼၼ်ႉမႃးၵေႃႈ ဢၼ်ႁူႉဝႃႈတုၵ်ႉၶ ယဝ်ႉၵေႃႈ ဢဝ်ႁၼ်ဝႃႈတုၵ်ႉၶ ႁူႉဝႃႈတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတၼႆႉ ဢမ်ႇမီးယဝ်ႉဢႃႈ၊ ဢမ်ႇမီးၽႂ်ႁူႉၸၵ်းယဝ်ႉဢႃႈ။ မိူဝ်ႈပၢၼ်ၽြႃးပုတ်ႉထၸဝ်ႈၵတ်ႉသပၼၼ်ႉ ၵမ်းၼႆႉႁမ်ႉ မိူၼ်မိူဝ်ႈလဵဝ်ၼႆႉ ႁဝ်းမႃးၺႃး သႃႇသၼႃႇၵေႃးတမၼႆႉ မၼ်းယင်းၶဝ်ႈမႃး 2560 မၼ်းၶဝ်ႈမႃးၶိုင်ႈၼိုင်ႈယဝ်ႉ။ ႁဝ်းယင်းတၼ်းၶိုတ်းယူႇဢႃႈ။ ႁဝ်းမႃးၺႃး မိူဝ်ႈလဵဝ် မိူဝ်ႈပၢၼ်ၸဝ်ႈၵတ်ႉသပၼႆႉ ဢမ်ႇၺႃး။ ၵမ်းၼႆႉ မၼ်းတေမီး ဢင်ႇၵုလၼႆႉ၊ ဢင်ႇၵုလၼႆႉ မီးငိုၼ်းၶမ်းၼမ်ၼႃႇ။ ၵမ်းၼႆႉ မၼ်းယင်းပဵၼ်ပေႃႈၵႃႉဝူဝ်း၊ ဝူဝ်းၼႆႉ မီးယူႇ 500။ ၵမ်းၼႆႉ ၵႂႃႇလိူၼ်းတႃႈလိူၼ်းတၢင်း ၵႂႃႇၸွမ်းတႃႈၸွမ်းတၢင်းဢဝ်ၼႆ။ ၵမ်းၼႆႉ ၼမ်ႉသမ်ႉဢမ်ႇမီး၊ ဝူဝ်းၵေႃႈယၢၵ်ႇၼမ်ႉ ၵူၼ်းၵေႃႈယၢၵ်ႇၼမ်ႉ၊ ဢၼ်မၼ်းၵေႃႈသမ်ႉၽေႃႈမႃး ယဝ်ႉၵေႃႈ ဝူဝ်း ဢၼ်တူၺ်းဝူဝ်းၼႆႉ ၼိုင်ႈၵေႃႉၼႆႉ တူၺ်း 10 ၵေႃႉ 10 တူဝ် 10 တူဝ်။ ၵမ်းၼႆႉ မၼ်းယၢၵ်ႇၼမ်ႉၼႃႇ၊ ပေႃးမၼ်းယၢၵ်ႇၼမ်ႉၼႃႇဢဝ်ၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် သမ်ႉၵႂႃႇႁၼ်တူၼ်ႈမႆႉတူၼ်ႈၼိုင်ႈ တူၼ်ႈမႆႉယွင်ႇ ၽေႃးထိၼႆႉ၊ ပေႃးဝႃႈပႃႇလိၼႆႉ ၽေႃးထိ၊ ပေႃးဝႃႈၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ တူၼ်ႈမႆႉၽၵ်းႁီႉဝႆမူၼ်းၼႆႉ။ ၵမ်းၼႆႉၵေႃႈ မၼ်းၵႂႃႇယွၼ်းတိူင်ႇပၢင်ႇတီႈၽီတူၼ်ႈမႆႉဢႃႈ။ ဢေႃႈ ၸဝ်ႈၶႃႈ၊ မိူဝ်ႈလဵဝ်ၼႆႉ ၶႃႈၶဝ်ၵေႃႈ ယၢၵ်ႇၼမ်ႉယၢၵ်ႇသင်ၼႃႇ၊ ၶႅၼ်းတေႃႈ ဢဝ်ၼမ်ႉပၼ်ၶႃႈႁဝ်းသေၵမ်းၼႆ။ မၼ်းၵေႃႈ တိူင်ႇသူးတွင်းၵေႃႈ ၼမ်ႉၼႆႉ ထၢင်ႇလူင်းမႃးတီႈတူၼ်ႈမႆႉၼၼ်ႉၼႃႇ။ ဢွၵ်ႇမႃးၵေႃႈ ဝူဝ်းၵေႃႈလႆႈၵိၼ်ၼမ်ႉ၊ ၵူၼ်းၵေႃႈလႆႈၵိၼ်ၼမ်ႉ၊ သထေးဢၼ်ဢင်ႇၵုလၼႆႉၵေႃႈ လႆႈၵိၼ်ၼမ်ႉ။ ၵမ်းၼႆႉ ပေႃးလႆႈၵိၼ်ၼႆၵေႃႈ သိူဝ်းသႃႇယႃႇၸႂ် ဢဝ်ၸင်ႇတေထၢမ်မၼ်း ၽီတူၼ်ႈမႆႉၼၼ်ႉ၊ ၸဝ်ႈႁဵတ်းၵုသူဝ်ႇတၢင်းလီသင် ဝႃႈၸဝ်ႈမီးၽုင်းတၶူဝ်း ပေႃးတၢၼ်ႇၼႆႉ ယွၼ်းၼမ်ႉၵေႃႈ ၼမ်ႉပေႃးၵိၼ် ပေႃးလူၼ်ႉပေႃးလိူဝ်ဝႃႈ။ မိူဝ်ႈပၢၼ်ႁဝ်းပဵၼ်ၵူၼ်းၼႆႉ ႁဝ်းၸူၼ်းပိူၼ်ႈလူႇပိူၼ်ႈတၢၼ်းတိၵ်းတိၵ်းၼႆဝႃႈ၊ ၸူၼ်းပိူၼ်ႈဢွၼ်ႁူဝ်ပိူၼ်ႈ ႁဵတ်းတႂ်ႈႁဵတ်းၼိူဝ်တိၵ်းတိၵ်းၼႆဝႃႈ။ ဢၼ်ၼႆႉ ၸဝ်ႈႁဝ်းတေဝႃႈ ၵဵဝ်ႇၵပ်းလွင်ႈ ဢတ်ႉတလူႇဢၼတ်ႉတ၊ ဢၼတ်ႉတသမ်ႉလူႇဢၼတ်ႉတ၊ ဢၼ်ၼႆႉ ဢတ်ႉတလူႇဢတ်ႉတ၊ ၸဝ်ႈႁဝ်းတေဢထိပၢႆးပၼ်။ ၵမ်းၼႆႉ ဢင်ႇၵုလၵေႃႈ ပေႃးလႆႈယိၼ်းၸိူင်ႉၼၼ်ယဝ်ႉၼႆၵေႃႈ ပေႃးလႆႈယိၼ်းၸိူင်ႉၼၼ်ယဝ်ႉ မၼ်းပွၵ်ႈမႃးၶိုၼ်းၼႃႇ။ ပွၵ်ႈမႃးၵေႃႈ မိူဝ်ႈပၢၼ်မိူဝ်ႈၼၼ်ႉၼႆႉ ၵူၼ်းဢသၢၵ်ႈၼႆႉ မၼ်းမီးယူႇ မိူဝ်ႈၶိင်ႇၼၼ်ႉၼႆႉ မီး 30,000 ပီ၊ ဢႃႇယုမၼ်းၵေႃႈလႆႈ 10,000 ပီ။ ၵမ်းၼႆႉၵေႃႈ ၼႂ်းၶၢဝ်းတၢင်း 20,000 ပီ ယဝ်ႉၵေႃႈ ႁဵတ်းသႃလႃးၼႆႉ တႃႇယူႇ 20 ယူႇၸၼႃႇၼႆႉ မီးယူႇသႃလႃးၼႆႉ 1 ယူႇၸၼႃႇၼႆႉ မီးသႃလႃးၼိုင်ႈလင် ၼိုင်ႈလင် မီးယူႇတႃႇ 20 လင်။ ၽႂ်ၶႂ်ႈယၢၵ်ႇသင်ၵေႃႈ ၵႂႃႇၵိၼ်တီႈၼၼ်ႈတိၵ်းတိၵ်းဢႃႈ။ ဝၼ်းၼိုင်ႈၼႆႉ မူတ်းယူႇ 300,000 ၶမ်းဢႃႈ။ 300,000 မိူဝ်ႈလဵဝ်ၼႆႉ ဢမ်ႇၸႂ်ႈ 300,000 ၶမ်းတႄႉတႄႉဢႃႈ၊ ၶႅပ်းၶမ်းတႄႉတႄႉ။ 1 လိူၼ်ၼႆႉ မၼ်းတေမူတ်းၵႃႈႁိုဝ်ယဝ်ႉ။ 1 ပီၵေႃႈ သမ်ႉလူႇတႃႇ 20,000 ပီဢႃႈ။ လူႇတၢၼ်းၵူၼ်းၼႆႉ ၽႂ်ၶႂ်ႈမႃးၵေႃႈ ပိူၼ်ႈပေႃးဢမ်ႇႁဵတ်းၵၢၼ်ႁဵတ်းငၢၼ်းဢႃႈ၊ ဢမ်ႇႁဵတ်းၵၢၼ်သင်ဢႃႈ၊ ၶႂ်ႈယၢၵ်ႇသင်ၵေႃႈ လူဝ်ႇမႃးၶဝ်ႈသႃလႃးမၼ်းၼႆႉၵေႃႈ ၵိၼ်တိၵ်းတိၵ်းဢႃႈ။ ၶႂ်ႈယၢၵ်ႇၼမ်ႉၵေႃႈမီး၊ ၶႂ်ႈယၢၵ်ႇၶဝ်ႈၵေႃႈမီး၊ ၶႂ်ႈယၢၵ်ႇမၢၵ်ႇမႆႉၵေႃႈမီး၊ လဵင်ႉတဵမ်ထူၼ်ႈ၊ လဵင်ႉတဵမ်ထူၼ်ႈ။ ၵမ်းၼႆႉ ပေႃးဝႃႈ ဝၢႆးသေမၼ်းလူႉတၢႆႁၢႆၵႂႃႇယဝ်ႉၼႆၵေႃႈ မၼ်း ၶိုၼ်ႈၵႂႃႇယူႇတီႈတႃႇဝတိင်ႇသႃႇ။ တႃႇဝတိင်ႇသႃႇၼႆႉ ပဵၼ်သၢမ်ဢႃႈ ၸၼ်ႉသၢမ် ယူႇၸၼ်ႉသၢမ်။ ယဝ်ႉၵေႃႈ မၼ်းမီးၽီ ၶုၼ်ၽီယူႇ 33 ၸဝ်ႈ ၵေႃႈယူႇတီႈပုၼ်ႉ။ မၼ်းလႆႈတၢၼ်းယၢင်ႇၼႆႉ ပိူၼ်ႈႁွင်ႉဝႃႈ လူႇတၢၼ်ႇ လူႇတၢၼ်ႇတူၼ်ႈ လႆႈတၢၼ်ႇၸိူဝ်ႉ ဢင်ႇၵုလၼႃႇ။ ၵမ်းၼႆႉ ဝၢႆးသေၼၼ်ႉယဝ်ႉၼႆႉ သမ်ႉမီးဢိၼ်းတႃးၼႆႉ ၸဝ်ႈဢိၼ်းတႃးၼႆႉ မႃးယၢမ်းမိူဝ်ႈပၢၼ်ၽြႃးၸဝ်ႈၵေႃးတမႁဝ်းၼႆႉ ဢိၼ်းတႃးၼၼ်ႉၼႃႇ။ ၵမ်းၼႆႉ မၼ်းသမ်ႉလႆႈလူႇၽြႃးၸဝ်ႈဢသၸိ ဢၼ်ပၼ်ႇၸဝၵ်ႉၵီႇ သူႇထီႉႁႃႈ လႆႈလူႇသင် လႆႈလူႇၶဝ်ႈဢၼ်ၼိုင်ႈၵူၺ်း ၶဝ်ႈဝၢၼ်ႇၼိုင်ႈၵူၺ်း။ ၵွပ်ႈပိူဝ်ႈၸိူင်ႉႁိုဝ်လႃႇ ဢၼတ်ႉတ လူႇဢၼတ်ႉတ မၼ်းလူႇ မၼ်းႁၼ်ၽွၼ်းလီဝႃႈ ဢေႃႈ ပေႃးၵဝ်လႆႈလူႇၶဝ်ၸဝ်ႈ ၶဝ်ၸဝ်ႈၵေႃႈလႆႈၵိၼ်၊ ပေႃးၶဝ်ၸဝ်ႈလႆႈၵိၼ်ယဝ်ႉ ၶဝ်ၸဝ်ႈတေလႆႈပတိပတ်ႉ ႁႃတၢင်းဢွၵ်ႇပူၼ်ႉတုၵ်ႉၶ။ မၼ်းယင်းဢၢၼ်းၸိူင်ႉၼၼ် မၼ်းလူႇပွႆႇ မၼ်းပဵၼ်ႁွင်ႉ တႃႇၼဝိသုတ်ႉထိ။ ၵၢၼ်ဢၼ်ႁဝ်းလူႇႁဝ်းတၢၼ်းၼၼ်ႉၼႆႉ ႁဝ်းဢမ်ႇတွင်ႈလူႇၼမ်လူႇယႂ်ႇၵေႃႈ ဢမ်ႇပဵၼ်သင်။ ၶိုဝ်းႁဝ်းမီးၸႂ်ဝႃႈ ႁဝ်းလူႇဢဝ်ပိူဝ်ႈသင်။ မိူၼ်ၼင်ႇႁဝ်းၵႂႃႇလၢင်ႉဝၢၼ်ႇ ၶဝ်ႈလိူဝ်ႁဝ်းၼႆႉ ႁဝ်းၵႂႃႇဝိုတ်ႉတူၵ်းတီႈႁိမ်းမူတ်ႉမူတ်ႉ လႆႈၵိၼ်ၵေႃႈပဵၼ်တႃႇၼ ဢၼ်ၼႆႉၵေႃႈပဵၼ်ၵုသူဝ်ႇ။ ၵမ်းၼႆႉ ဝၢႆးသေမၼ်းတၢႆၵႂႃႇႁဝ်းၼႆႉ မၼ်းၵေႃႈၵႂႃႇၵိူတ်ႇၶိုၼ်ႈမိူင်းၽီ လူႇၶဝ်ႈဢၼ်လဵဝ်ၵၼ်။ ၵမ်းၼႆႉ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈပဵၼ်ၽြႃးပဵၼ်ၸဝ်ႈမႃး 7 ဝႃႇ ၵႂႃႇႁေႃးတြႃးပၼ်မႄႈမၼ်းၸဝ်ႈ တီႈမိူင်းၽီပုၼ်ႉ။ ပေႃးႁေႃးတြႃးပဵၼ်မိူင်းၽီယဝ်ႉၼႆၵေႃႈ ၶဝ်သွင်ၵေႃႉ မၼ်းပဵၼ်တႆးၵေႃႉၵၼ်ၼႃႇ ဢိၼ်းတႃးလႄႈ ဢၼ်ဢင်ႇၵုလၼႆႉ ပဵၼ်တႆးၵေႃႉၵၼ် မႃးထွမ်ႇတြႃးၽြႃးပဵၼ်ၸဝ်ႈ။ ၵမ်းၼႆႉ ၽီမၼ်းမီးယူႇႁူၵ်းၶူင်းၼေႃႈ၊ ၵမ်းၸဝ်ႈၼိုင်ႈမႃး ၸဝ်ႈၼိုင်ႈမႃး၊ ပေႃးၸဝ်ႈၼိုင်ႈမႃး ၸဝ်ႈၼိုင်ႈမႃးယဝ်ႉၼႆၵေႃႈ ဢၼ်တီႈမၼ်းလူႇၼမ်ၼမ် တႃႇ 20,000 ပီၼၼ်ႉ ၵူၼ်းတင်းဝၢၼ်ႈတင်းမိူင်းၼႆႉ ဢမ်ႇၵႂႃႇႁဵတ်းၵၢၼ်ႁႃႉ မႃးၵိၼ်ၶွင်မၼ်းၵူၺ်း။ ပေႃးဝႃႈၶုၼ်ၽီၸၼ်ႉၸၼ်ႉမႃးၼႆႉ မၼ်းပၢႆႈ ပၢႆႈ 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 ယၢၼ်ၵႆၽြႃးပဵၼ်ၸဝ်ႈၵႂႃႇ တႃႇ 22 လၵ်းဢႃႈ။ တႄႇဝႃႈ ဢိၼ်းတႃး ဢၼ်လႆႈလူႇၶဝ်ႈဝၢၼ်ႇလဵဝ်ၼႆႉ ဢမ်ႇပၢႆႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လူႇတၢၼ်ႇၸိူဝ်ႉ လႆႈတၢၼ်ႇတူၼ်ႈ၊ လူႇတၢၼ်ႇၸိူဝ်ႉၽၼ်း လႆႈတၢၼ်ႇတူၼ်ႈ၊ လူႇတၢၼ်ႇၸိူဝ်ႉမႆႉပေႃးထိ လႆႈတၢၼ်ႇတူၼ်ႈပေႃးထိ။ ၵွပ်ႈပိူဝ်ႈသင်လႃႇ လူႇၺႃးသႃႇသၼႃႇ လူႇၺႃးၸဝ်ႈဢၼတ်ႉတ။ ပေႃးႁဝ်းမီးၸႂ် ႁဝ်းဝႆႉၸႂ်လူႇၼႆႉ ဢီးလူးဢွၼ်ႇၵေႃႈ ပဵၼ်ၵုသူဝ်ႇ။ မၼ်းဢမ်ႇၸႂ်ႈဝႃႈ ႁဝ်းလူဝ်ႇမီးငိုၼ်းပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉၵေႃႈလူႇ ဢမ်ႇၸႂ်ႈ။ ပေႃးႁဝ်းၶဝ်ႈၼိုင်ႈဝၢၼ်ႇ ႁဝ်းယိူင်းဢၢၼ်း ဢေႃႈ ၸဝ်ႈၶဝ်တုၵ်ႉၶတႄႉလႄႈ ပတိပတ်ႉႁဵတ်းတႄႉၼႆ ပေႃးႁဝ်းၺႃးသႃႇသၼႃႇ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ။ ဢၼ်မိူဝ်ႈၸဝ်ႉၼႆႉ ၵွပ်ႈပိူဝ်ႈသင်လႃႇ မၼ်းလူႇၺႃးရႁၢၼ်းတႃႇ လူႇၺႃးၸဝ်ႈဢသၸိ၊ ယင်းဢမ်ႇပႆႇလူႇၺႃးၽြႃးပဵၼ်ၸဝ်ႈတၢင်းၼၼ်ႉ လူႇၸဝ်ႈဢသၸိၵူၺ်း ယင်းလႆႈၵုသူဝ်ႇတၢင်းၼၼ်ႉ။ ၵမ်းၼႆႉ မၼ်းလူႇဢတ်ႉတ၊ ဢတ်ႉတလႄႈ ဢၼတ်ႉတၼႆႉ မၼ်းလုၵ်ႉတီႈလဵဝ်ၵၼ်မႃး။ ဢတ်ႉတလႄႈ ဢၼတ်ႉတ၊ ဢတ်ႉတၼၼ်ႉ ပဵၼ်သင်လႃႇ၊ ၵဝ်ဢႃႈ။ ဢတ်ႉတတၢင်းၼွၵ်ႈပဵၼ်သင်၊ လုၵ်ႈၵဝ် လၢၼ်ၵဝ် ႁိူၼ်းၵဝ် သူၼ်ၵဝ် ႁႆႈၵဝ် ၼႃးၵဝ် ငိုၼ်းၶမ်းၵဝ် ဝူဝ်းၵႂၢႆးၵဝ် ဢၼ်ၼႆႉ ဢတ်ႉတတၢင်းၼွၵ်ႈဢႃႈ။ ပေႃးမႄႈၶဝ်မႃးႁၼ်တုၵ်ႉၶၼႆႉ မၼ်းယင်းတိုၵ်ႉပဵၼ်ၸိူင်ႉၼၼ်တိၵ်းတိၵ်းဢႃႈ။ ၵမ်းၼႆႉ ပေႃးမႃးၼင်ႈ မွၵ်ႈၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်း ၵမ်းၼႆႉ လုၵ်ႈၵဝ်ဢမ်ႇမီးဢႃႈ၊ လၢၼ်ၵဝ်ၵေႃႈဢမ်ႇမီး၊ ႁိူၼ်းၵဝ်ၵေႃႈဢမ်ႇမီး၊ ႁႆႈၵဝ်ဢမ်ႇမီး၊ ၼႃးၵဝ်ဢမ်ႇမီး၊ ဝူဝ်းၵႂၢႆးၵဝ်ၵေႃႈဢမ်ႇမီး။ မိူဝ်ႈလဵဝ်ၼႆႉ ၵဝ်ၸဵပ်းၼႃႇဢႃႈ၊ ၶႃၵဝ်ၸဵပ်းၼႃႇ။ ၵမ်းၼႆႉ ႁၼ်ၵဝ်ဢႃႈၼႆႉ တီႈႁဝ်းဝႃႈ ႁၵ်ႉလုၵ်ႈႁၵ်ႉလၢၼ် မၼ်းဢမ်ႇမီးဢႃႈ၊ ၵဝ်ႁၵ်ႉၵဝ်လိူဝ်ပိူၼ်ႈၼႃႇ။ ဢၼ်ၼၼ်ႉၼႃႇ ပဵၼ်ဢတ်ႉတ။ ၶႃၵဝ်ၸဵပ်း၊ ဢူဝ်း ၼင်ႇႁိုဝ်ပေႃးတၼ်းၼႆႉ ႁူဝ်ၵဝ်တေၶၢတ်ႇယဝ်ႉဢႃႈ၊ မိုဝ်းၵဝ်တေၶၢတ်ႇယဝ်ႉဢႃႈ၊ ၶႃၵဝ်တေႁၵ်းယဝ်ႉဢႃႈ၊ ၼိူဝ်ႉၵဝ်တေသိၵ်ႇမူတ်းယဝ်ႉ ပေႃးတၼ်းၼႆႉ တၼ်းလိူဝ်ၼႆႉ။ ဢၼ်ၼႆႉ ႁၼ်ၵဝ်ဢႃႈ။ ဢၼ်ပေႉမၼ်း သမ်ႉပဵၼ်သင်လႃႇ၊ မၼ်းဢမ်ႇၸႂ်ႈၵဝ်ၼႆႉ ဢၼတ်ႉတ။ မၼ်းယူႇတီႈလဵဝ်ၵၼ်ၼႃႇ၊ မၼ်းမိူၼ်ၼမ်ႉလႄႈၼမ်ႉမၼ်း မၼ်းယူႇတီႈလဵဝ်ၵၼ်သေတႃႉၵေႃႈ မၼ်းဢမ်ႇၶဝ်ႈၵၼ်။ ဢတ်ႉတလႄႈ ဢၼတ်ႉတၼႆႉ ဢတ်ႉတၼႆႉ ဢဝ်ပဵၼ်ၵဝ်မူတ်းဢႃႈ တီႈၵူၼ်းဢႃႈ။ တေႃႇဝၢၼ်ႈတေႃႇမိူင်းဢႃႈ၊ မိူင်းမၢၼ်ႈ ၸႃႇတိဝၢၼ်ႈၼႂ်းမိူင်းမၢၼ်ႈၼႆႉၵေႃႈ မိူင်းၵဝ်ၼႆႉ တီႈၵူၼ်းဢႃႈ။ မိူဝ်ႈလဵဝ် တီႈမၼ်းပဵၼ်ယူႇ မိူင်းၵဝ်ၼႆႉ၊ တေႃႇထိုင်ဝၢၼ်ႈၵေႃႈ တေႃႇထိုင်ဢိူင်ႇၵေႃႈ ဢိူင်ႇၵဝ်ၼႆႉ၊ ၶုၼ်ၼႃႇ တေႃႇထိုင်ဝၢၼ်ႈၵေႃႈ ဝၢၼ်ႈၵဝ်ၼႆႉ၊ ၸဝ်ႈသၢႆၵေႃႈ မိူၼ်ၵၼ်ဢႃႈ၊ ဢၼ်ၼႆႉပဵၼ်ၸွင်းၵဝ်ၼႆႉ၊ ၼႆႉပဵၼ်ၶွင်ၵဝ်မူတ်းမူတ်းဢႃႈ တီႈၵူၼ်းဢႃႈ ၵဝ်ၼႆႉ။ ဢၼ်ပေႉမၼ်းလႆႈ ႁႂ်ႈပဵၼ်မီးၵဝ်၊ ၵဝ်မီးဝၢတ်ႇႁူၺ်ႇလဵဝ် ၵဝ်ၵေႃႈယွၼ်းၵိၼ်ၵေႃႈယဝ်ႉဢႃႈ၊ ၵဝ်တေၵိၼ်သင်ၵေႃႈ ဢိမ်ႇၵႂႃႇၵေႃႈယဝ်ႉ၊ ၵဝ်လႆႈပတိပတ်ႉၵႂႃႇၵေႃႈယဝ်ႉ။ ဢၼ်ၼႆႉ ဢၼ်ပေႉမၼ်းလႄႈ။ ႁဝ်းတၢႆၵေႃႈ ႁဝ်းဢမ်ႇဢဝ်မိူဝ်းၸွမ်း၊ ႁႆႈၼႃးၶႅင်ႈႁဝ်းၵေႃႈ မၼ်းဢမ်ႇမိူဝ်းၸွမ်း။ ပေႃးမႃးဝူၼ်ႉတူၺ်းလီလီ ၼႂ်းႁေႃၼႂ်းႁိူၼ်းဝႃႈ ႁဝ်းဝူၼ်ႉဝႃႈပဵၼ်ၶွင်ၵဝ်၊ ပေႃးၵႂႃႇတူၺ်း တွၵ်ႉၵႄႉၵေႃႈမီး၊ မူတ်ႉၵေႃႈမီး၊ မူတ်ႉၵေႃႈ မၼ်းၵေႃႈဝႃႈပဵၼ်ၶွင်မၼ်းၼၼ်ႉၼၼ်ႉ၊ ႁိူၼ်းႁဝ်းယူႇၼၼ်ႉ မူတ်ႉၵေႃႈယူႇ ၸွၵ်း ယၢင်ႇၵေႃႈ မႅင်းၵေႃႈယူႇ ပူၵ်ႇၵေႃႈယူႇ မၼ်းၵေႃႈဝႃႈပဵၼ်ႁိူၼ်းမၼ်းၼႃႇ၊ ႁဝ်းသမ်ႉဝႃႈပဵၼ်ႁိူၼ်းႁဝ်း မၼ်းဢမ်ႇၸႂ်ႈ။ ၶဝ်ၵေႃႈဝႃႈပဵၼ်ႁိူၼ်းၶဝ်။ ဢၼ်တေပေႉလႆႈၼႆႉ မၼ်းၼင်ႇႁၼ်တုၵ်ႉၶ၊ တုၵ်ႉၶၼမ်ၶိုၼ်ႈလီၶႃႈၼႃႇ။ ႁၼ်ၸဵပ်း မိူၼ်တီႈၸဝ်ႈဝႃႈ ဢထိပၢႆးပၼ်ၼၼ်ႉၼႃႇ။ ၵုသူဝ်ႇ ပႃႇရမီႇႁဝ်းလီၼႃႇဝႃႈ မၼ်းငၢႆႈငၢႆႈၶႃႈ။ ဢၼ်တေႁူႉၸၵ်းဝႃႈ တုၵ်ႉၶ ဢမ်ႇၸႂ်ႈၵဝ် ဢၼတ်ႉတၼႆႉ ယၢပ်ႇၼႃႇ။ မၼ်း ပေႃးဢမ်ႇၺႃးသႃႇသၼႃႇၼႆႉ ၺႃးသႃႇသၼႃႇၵေႃႈ ပေႃးမၼ်းဢမ်ႇမီးၵူၼ်းသွၼ် မၼ်းဢမ်ႇမီးၵူၼ်းႁူႉၵေႃႈ မၼ်းဢမ်ႇဝႃႈလႆႈၶႃႈ။ ႁဝ်းထွမ်ႇၼႆႉငၢႆႈဢႃႈ။ တႄႇႁဝ်းၵႂႃႇ ႁဝ်းတေမႃးပတိပတ်ႉ ႁဝ်းတေလႆႈထွမ်ႇၺႃး ပိူၼ်ႈႁွင်ႉဝႃႈ တြႃးသဵတ်ႈၸႃႇ တြႃးဢၼ်တႄႉၼႆႉ ႁႃယၢပ်ႇ။ ႁဵတ်းသင်လႄႈ မၼ်းဝႃႈဢၼ်တႄႉ၊ မၼ်းၸဵပ်း မၼ်းမီးတႄႉ။ မႄႈၶဝ်ဝႃႈ ၸင်ႇမီးတႄႉ၊ ၸဵပ်းၸင်ႇမီးတႄႉ၊ ၸင်ႇၸဵပ်းတႄႉ ၸင်ႇၸဵပ်းတႄႉ၊ ၸဵပ်းတႄႉဝႃႈ။ ထၢမ်ၵူႈၵေႃႉ။ ၸဵပ်းတႄႉၼေႃႈ၊ ၸဵပ်းၼႆႉမီးၼေႃႈ။ ၼႆႉ ဢၼ်ၸဵပ်းၼၼ်ႉ ၵွင်ႉဝႆႉၼႃႇ၊ ဢၼ်ၸဵပ်းၼၼ်ႉ ပိူၼ်ႈႁွင်ႉဝႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းလႆႈၶၼ်ႇထႃႇမႃးၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ လႆႈတူဝ်တုၵ်ႉၶမႃး ၵွပ်ႈပိူဝ်ႈလႆႈၶၼ်ႇထႃႇလႄႈ ၸင်ႇတေပဵၼ်ၸဵပ်း။ ၵမ်းၼႆႉ ဢၼ်ႁူႉၸၵ်းဝႃႈ ၸဵပ်းၼႆႉပဵၼ်တုၵ်ႉၶၼႆႉ ပိူၼ်ႈႁွင်ႉဝႃႈ သမုတယႁဵတ်ႇ။ ဢၼ်ႁဵတ်းႁႂ်ႈၵဝ်ၵိူတ်ႇၵိူတ်ႇတၢႆတၢႆ ထဝ်ႈတၢႆ ၵိူတ်ႇတၢႆ၊ ပေႃးတၢႆတေလႆႈၵိူတ်ႇ ပေႃးၵိူတ်ႇတေလႆႈတၢႆ၊ ပေႃးႁဝ်းဢမ်ႇၵိူတ်ႇၵေႃႈ ႁဝ်းဢမ်ႇတၢႆ၊ ပေႃးႁဝ်းဢမ်ႇတၢႆၵေႃႈ ဢမ်ႇၵိူတ်ႇဢႃႈ။ ၼိပ်ႉပၢၼ်ႇၼႆႉ သွၼ်ႁႂ်ႈဢမ်ႇၵိူတ်ႇ ယဝ်ႉၵေႃႈဢမ်ႇတၢႆ။ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ ယွမ်းႁပ်ႉမၼ်းၼႃႇ တုၵ်ႉၶၼႆႉ ယႃႇပေၵူဝ် ယႃႇပေပၢႆႈ၊ ပၢႆႈၵေႃႈဢမ်ႇပူၼ်ႉ၊ ၵူဝ်မၼ်းၵေႃႈ မၼ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ မိူၼ်ၸဝ်ႈဝႃႈမိူဝ်ႈၸဝ်ႉၼႃႇ ႁဝ်းမႃးဝူၼ်ႉတူၺ်းလီလီ ၶိုဝ်းမၼ်းမီးၼႃႇ မၢင်ပွၵ်ႈ ယၢင်ႇၸဝ်ႈၶဝ်ၼႆႉ လူႇယၢင်ႇၵေႃႈဢမ်ႇသူႈပၼ်ပွၼ်း၊ တၵ်းဝၢတ်ႇသႂ်ႇ ဝၢတ်ႇၵေႃႈဢမ်ႇပၼ်ပွၼ်း ပဵၼ်ယၢင်ႇၵေႃႈဢမ်ႇႁူႉၼႆ။ ၵႂၢမ်းပွၼ်းမၼ်းသမ်ႉဝႃႈ ၸိုဝ်ႈ ဢႃႇယု ဝၼ်ႇၼင်ႇ သုၶင်ႇ ပလင်ႇ ဝႃႈ ၶိုဝ်းဢႃႇယုယိုၼ်းယၢဝ်းဢႃႈ ၸင်ႇၶႂ်ႈဢသၢၵ်ႈယၢဝ်းဢႃႈ၊ ဢသၢၵ်ႈယၢဝ်းလီယူႇဢႃႈ၊ ဢႃႇယုယၢဝ်းလီယူႇၶႃႈၼႆႉ၊ ဢႃႇယုယၢဝ်းလီယူႇဢႃႈ။ လီဢေႃႈ။ ႁႃး။ ဢသၢၵ်ႈယၢဝ်းလီ။ ႁႃး လီဢႃႈ။ ၼၼ်ႉၼႃႇ ဢမ်ႇတူၵ်းၶႂ်ႈဢႃႇယုယၢဝ်းဢႃႈ။ ဝၼ်ႇၼင်ႇဝႃႈ ဢႃႇယုၼႆႉ ၶိုဝ်းဢသၢၵ်ႈယိုၼ်းယၢဝ်းဢႃႈ၊ ဝၼ်ႇၼင်ႇ ၶိုဝ်းမီးၽိဝ်ၽၼ်းငၢမ်းဢႃႈ၊ ယိင်ႈထဝ်ႈယိင်ႈႁဵဝ်ႇဢႃႈ၊ ယိင်ႈထဝ်ႈယိင်ႈၼုမ်ႇၶႃႈ။ ယိင်ႈဢသၢၵ်ႈၵႄႇၵေႃႈ ယိင်ႈႁဵဝ်ႇဢႃႈၼေႃႈ။ မၼ်းၼုမ်ႇလႆႈ၊ ယွၼ်းၵိုဝ်းၵေႃႈယွၼ်း ပၼ်ၵိုဝ်းၵေႃႈဢမ်ႇပၼ်၊ ၵူၼ်းပၼ်ၵေႃႈတေထဝ်ႈယူႇဢႃႈ၊ ၵူၼ်းယွၼ်းၵေႃႈတိုၼ်းတေထဝ်ႈဢႃႈ။ ပၼ်ဝၼ်းၼိုင်ႈၵေႃႈထဝ်ႈဝၼ်းၼိုင်ႈဢႃႈ၊ ယွၼ်းဝၼ်းၼိုင်ႈၵေႃႈထဝ်ႈဝၼ်းၼိုင်ႈဢႃႈ။ သုၶင်ႇဝႃႈ ႁႂ်ႈမီးသုၶတလွတ်ႇဝႃႈ။ ႁဝ်းမႃးဝူၼ်ႉတူၺ်း မၼ်းဢမ်ႇမီးသုၶ။ တင်ႈတႄႇလုၵ်ႉၵၢင်ၼႂ်ၸဝ်ႉမႃးၼႆႉ လႆႈလူလႄးမၼ်းမူတ်းဢႃႈၼႆႉ။ တင်ႈတႄႇႁူဝ် တိုၼ်ႇၸဝ်ႉမႃး ပေႃးၶီႈတႃမီး ဢမ်ႇလၢင်ႉၼႃႈၵေႃႈဢမ်ႇလႆႈ၊ ပေႃးဢမ်ႇသီၶဵဝ်ႈၵေႃႈ သူပ်းမဵၼ်၊ လူဝ်ႇၶီႈလူဝ်ႇယဵဝ်ႈ ပဵၼ်တုၵ်ႉၶမူတ်းဢႃႈ။ ႁဝ်းမႃးဝူၼ်ႉတူၺ်းၼႆႉၵေႃႈ ႁဝ်းတႄႇဝႃႈမၼ်းႁၼ်ယၢပ်ႇ၊ ၵွပ်ႈပိူဝ်ႈသင်လႄႈမၼ်းႁၼ်ယၢပ်ႇ၊ ဢတ်ႉတမၼ်းသုမ်ႇဝႆႉ၊ ဢတ်ႉတမၼ်းပိၵ်ႉဝႆႉ။ ဢတ်ႉတႁဝ်းၼႆႉ ၵိလေႇသႃႇႁဝ်းၼႆႉ ၽႅၼ်ႇလိၼ်မိူင်းၼႆႉ ၼႃယူႇ 240,000 ယူတ်ႇၸၼႃႇ၊ ၽႅၼ်ႇလိၼ်မိူင်းႁဝ်းယူႇၼႆႉ ဢတ်ႉတၼႆႉၼႃလႄႈၼႆႉ ဢၼ်မၼ်းမႃးသုမ်ႇ မၼ်းၶိုဝ်းႁဝ်းႁၼ်ၼၼ်ႉၼႆႉ ပိူၼ်ႈႁွင်ႉဝႃႈ ၵိလေႇသ် ႁၢမ်ႈယုတ်း ႁၢမ်ႈသင်ၼႃႇ ယႃႇပေႁဵတ်းယဝ်ႉ တၢင်းလီၼၼ်ႉ မၼ်းတုၵ်ႉၶၼႃႇ။ ယႃႇပေၶဝ်ႈဝႃႈ ၸွမ်းဢၼ်ၵမ်ႇမထၢၼ်းၼႆႉ ပေႃးၵႂႃႇမိူဝ်ႈလႂ်ၵေႃႈ ၼၼ်ႉၶိုဝ်းၼင်ႈ 1 ၸူဝ်ႈမူင်း 2 ၸူဝ်ႈမူင်း ဢူဝ်ႈ မၼ်းတုၵ်ႉၶၼႃႇ။ ၼႆႉ ဢၼ်ၼႆႉ ၵိလေႇသ်ဢႃႈ ၵိလေႇသႃႇ ပဵၼ်တူဝ်ၼၼ်ႉၼႃႇ ႁၢမ်ႈၼႆႉ ႁၢမ်ႈ ၵေႃႈၼႆ ယုတ်း ၵိုတ်းၼႆႉ ႁၢမ်ႈၵိုတ်းၼႆႉ ၵိလေႇသ်ၼၼ်ႉၼႃႇ ပေႃးပႄပဵၼ်ၵႂၢမ်းတႆး ႁၢမ်ႈၵိုတ်း။ ပိူၼ်ႈမီးလူး ပေႃးၶီႇသဵင်ၵႄႇၵေႃႈ ပေႃးဢမ်ႇသႂ်ႇမူၵ်ႇႁူဝ် မၼ်းတေပဵၼ်ၵိုတ်း ၸွမ်းတၢင်းၵေႃႈမီးလူးၼေႃႈ။ ပေႃးၵႂၢမ်းၵိုတ်းၵမ်းၼိုင်ႈၼႆႉ ၵိုတ်းသင်လႃႇ ၵိုတ်းၵိုတ်းပေႃးပေႃး မၼ်းတုၵ်ႉၶၼႃႇ လုၵ်ႉဢႆႈ ပၢႆႈဢႆႈ ၽိုၼ်ႉဢႆႈၼႆႉ ဢၼ်ၼႆႉပဵၼ်ၵိလေႇသ် ဢၼ်ၼႆႉၵိလေႇသ်လူင်။ ပေႃးႁဝ်းပူၼ်ႉ ပေႃးႁဝ်းဢူတ်း ဢၼ်ၼၼ်ႉလႄႈၵေႃႈ ၵႂႃႇ တီႈလႂ်ၵႂႃႇတီႈလႂ် ၵႂႃႇၸွမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵႂႃႇလႂ်ၵေႃႈၵႂႃႇ ပေႃးမီးမၢၵ်ႇတႃသွင်ႁူၺ်ႇ ႁူၺ်ႇၼိုင်ႈ ႁၼ်ၸဵပ်း ၸဵပ်းၼႆႉမီးၵူႈၵေႃႉ ယိင်ႈထဝ်ႈယိင်ႈတုၵ်ႉၶ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ တီႈလႅၼ်ႈၵေႃႈယၢပ်ႇ မၼ်းဢမ်ႇမိူၼ်ၵဝ်ႇ။ ယႃႇပေၶႂ်ႈဢသၢၵ်ႈယိုၼ်းယၢဝ်း တုၵ်ႉၶ။ ပေႃးယဝ်ႉၶဵဝ်ႈဝႅင်ၵဵဝ်ႈၵေႃႈ ၶမ်ၶဵဝ်ႈၶမ်သင် ၶူၼ်ႁူဝ်ၵေႃႈ ပေႃးၶၢဝ်ၶၢဝ်ၼႆႉ ပေႃးယူႇယူႇ သမ်ႉလူဝ်ႇယွမ်းပၼ်မၼ်းၼႆႉ တုၵ်ႉၶၼႃႇ ၼၼ်ႉၸေႃႇသီႇ ယႃႇပေၶႂ်ႈဢသၢၵ်ႈယိုၼ်းယၢဝ်း တေလႆႈတၢမ်းပုတ်ႉထၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ႁၼ်ၸဵပ်း ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁဝ်းၵႂႃႇသင်ႇ ႁဝ်းၵႂႃႇၸွမ်းမၼ်းဢမ်ႇလႆႈ မၼ်းႁဵတ်းၵၢၼ်ၶွင်မၼ်း မၼ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်းၼႃႇ ပိူၼ်ႈႁွင်ႉၼႃႇ မၼ်းၸဵပ်းဢၼ်လဵဝ်ဢႃႈ ၵမ်းၸဵပ်း ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၼ်ႇ ဢၼ်ၼႆႉ မၼ်းၶၢႆႉတိၵ်းတိၵ်းဢႃႈ မၼ်းပိၼ်ႇတိၵ်းတိၵ်းဢႃႈ တေႃႇၸဵပ်းမၼ်းယင်းပိၼ်ႇဢႃႈ။ ၵေႃႈၼႆႁႅမ် ဢၼ်ႁၼ်ၸိူင်ႉၼႆၼႆႉ မၼ်းႁဵတ်းႁႂ်ႈၵဝ်ပျေႃႇဢႃႈ ႁဵတ်းႁႂ်ႈၵဝ်တုၵ်ႉၶ ဢေႃႈ မၼ်းတုၵ်ႉၶ တုၵ်ႉၶၼႆႉ မၼ်းမီးတီႈလႂ်ဢႃႈ မၼ်းဢမ်ႇၸႂ်ႈ မၼ်းမီးတီႈၼႆႈ မီးတီႈၸႂ်ၵဝ်ၼႆႉ ၸႂ်ႁူႉ သမ်ႉတေလႆႈႁဵတ်းၸိူင်ႉလႂ်တတ်းလႆႈၼႃႇ ဢၼ်ၼႆႉ ႁဝ်းႁူႉဝႃႈ ႁၼ်ၸဵပ်း ႁူႉၸဵပ်းပဵၼ်တုၵ်ႉၶ ဢၼ်ၼႆႉ ႁၼ်ယဝ်ႉ မၢၵ်ႇတႃ ၽြႃးပဵၼ်ၸဝ်ႈႁူၺ်ႇၼိုင်ႈလႆႈဢႃႈ ဢၼ်ၼႆႉႁၼ်ယဝ်ႉ ၵေႃႈၼႆ သမ်ႉလူဝ်ႇလႆႈဝူၼ်ႉ ၸဵၼ်ႇၸႃႇ ပိၸႃႇရၼႃႇ ဝူၼ်ႉၸဵၼ်ႇၸႃႇၸိူင်ႉႁိုဝ်ၼႆ ဢေႃႈ တုၵ်ႉၶၼႆႉမီးတႄႉၼေႃႈ ၼႆႉ တုၵ်ႉၶၼႆႉမီးတႄႉ ဢမ်ႇဝႃႈလႆႈ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ပေႃးမၼ်း ၶႃၵေႃႈဢမ်ႇမီး ၸဵပ်းမီးၼႆႉ ၸဵပ်းပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတၼႆႉ ဢၼ်ၼႆႉလႆႈတင်းႁူၺ်ႇၶႃႈ။ ပေႃးလႆႈတူၺ်းၼႆတိၵ်းတိၵ်း ႁၼ်ယဝ်ႉၵေႃႈ တူၺ်းၵႂႃႇတိၵ်းတိၵ်း ပေႃးႁၼ်တူၺ်းၵႂႃႇတိၵ်းတိၵ်းၵေႃႈ ၼိပ်ႉပၢၼ်ႇၼႆႉ ဢမ်ႇယွၼ်းၵေႃႈတိုၼ်းၵႂႃႇ ပေႃးဢမ်ႇႁၼ်ဢၼ်ၼႆႉတႄႉ ၶႂ်ႈယွၼ်းၵေႃႈယွၼ်းဢမ်ႇၵႂႃႇ။ ၽြႃးပဵၼ်ၸဝ်ႈၵိူတ်ႇမႃးထႅင်ႈပၢၵ်ႇသူႇ မႃးယူႇသွင်ၼႃႈႁဝ်းၵေႃႈ ဢမ်ႇၵႂႃႇလႆႈ ဢမ်ႇၸွႆႈလႆႈ လူဝ်ႇလႆႈႁူႉ။ ပေႃးဝႃႈမႃးယွၼ်းတႄႉတႄႉၵေႃႈ မီးသွင်တူဝ် ႁၼ်ႁူႉ ႁၼ်တုၵ်ႉၶ ႁူႉၸၵ်းဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ သွင်တူဝ်ၼႆႉၼႆ။ ပေႃးဝႃႈမႄႈမႄႈၶဝ်ဢမ်ႇၼင်ႈၸိူင်ႉၼႆၼႆႉ မၼ်း ႁဝ်းပွၵ်ႈၵႂႃႇႁိူၼ်းၼႆႉ ႁူၵေႃႈ သဵင်ၵေႃႈယိၼ်း တႃၵေႃႈလူဝ်ႇတူၺ်း မၼ်းမႃးမူတ်းမူတ်းဢႃႈ မၼ်းဢမ်ႇႁူႉတေဢဝ်ဢၼ်လႂ်ဢႃႈ မၼ်းဢမ်ႇႁူႉတေဢဝ်ဢၼ်လႂ်။ ပေႃးႁဝ်းမႃးၼင်ႈၼႆႉ ႁဝ်းဢမ်ႇၼိုင် ႁဝ်းဢမ်ႇတူၵ်းၼႆႉ ၸဵပ်းမၼ်းမီးတီႈလႂ်ဢႃႈ။ ၵေႃႈၼႆ ဢၼ်တီႈဝႃႈၵဝ်ႁၵ်ႉ လိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်ဢႃႈ တူဝ်ၵဝ်။ ပေႃးၵဝ်ႁၵ်ႉတူဝ်ၵဝ် ၵဝ်တေဢဝ်ၵဝ်ပူၼ်ႉၼႃႇ။ ဢၼ်တီႈႁဝ်းႁဵတ်းၵၢၼ်ႁိူၼ်းၼႆႉ ႁဵတ်းၵၢၼ်လုၵ်ႈၵၢၼ်လၢၼ် ႁဵတ်းၵၢၼ်ဝၢၼ်ႈၵၢၼ်ၶူင်ၼႆႉ ႁဵတ်းၶူၼ်ႁူဝ်ပေႃးႁွၵ်ႇယဝ်ႉဢႃႈ မၼ်းၵေႃႈဢမ်ႇယဝ်ႉသေပွၵ်ႈ။ ဢၼ်ၼႆႉ ႁဝ်းလူဝ်ႇႁဵတ်းပိူဝ်ႈတူဝ်ႁဝ်း၊ ႁဝ်းဢမ်ႇပဵၼ်လႆႈၵူႈဝၼ်းၼႆၵေႃႈ လိူၼ်ၼိုင်ႈသီႇပွၵ်ႈ ပတိပတ်ႉ။ ဢၼ်ၼႆႉ ပိူဝ်ႈတူဝ်ႁဝ်းဝႆႉ။ ထမ်းၼႆႉ ဢၼ်တႄႉဢၼ်မၢၼ်ႇလႄႈၼႆၵေႃႈ မၼ်းဢမ်ႇမီးသင်ထႅင်ႈယဝ်ႉဢႃႈ။ မၼ်းဢမ်ႇၸႂ်ႈဝႃႈ ဢေႃႈ ပုတ်ႉထူဝ်း ဢရႁင်ႇ ပုတ်ႉထူဝ်း ဢရႁင်ႇ မၼ်းဢမ်ႇၸႂ်ႈ။ ဢၼ်ၼႆႉ ႁဝ်းၵေႃႈပွင်ႇဝႃႈ ၽြႃးပဵၼ်ၸဝ်ႈၶႃႈ မႃးၸွႆႈၶႃႈၽွင်ႈ၊ ဝၼ်းလဵဝ်ၶႃႈတုၵ်ႉၶၼႃႇ။ ပေႃးၽြႃးပဵၼ်ၸဝ်ႈယူႇၵဝ် ဢမ်ႇၸွႆႈမိူဝ်ႈလႂ် မိူဝ်းလူဝ်ႇၸွႆႈတူဝ်မိူဝ်းၼႆႉ ၽြႃးပဵၼ်ၸဝ်ႈဢမ်ႇၸွႆႈလႆႈ။ ဢၼ်ႁဝ်းဝႃႈ ပုတ်ႉထူဝ်း ဢရႁင်ႇ တႄႇဢၼ်တုၵ်ႉၶသဵတ်ႈၸႃႇႁဝ်း ႁႂ်ႈႁၼ်ၼႆႉ ႁၼ်ၸဵပ်းၼႆႉ မၼ်းတႄႉ ဢၼ်တႄႉဢႃႈ။ ၵေႃႈလီယဝ်ႉဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ၼႆၵေႃႈ ႁဝ်းၵေႃႈ ၸဝ်ႈၵေႃႈလႄႈ ပေႃးဝႃႈၼမ်ၼႆၵေႃႈ ဝေႇလႃးၵေႃႈ ၶႂ်ႈပူၼ်ႉ မႄႈဢွၵ်ႇၶဝ်တီႈလႂ်ၼေႃႈ တီႈၶႂ်ႈလပ်းၶႂ်ႈၼွၼ်း မီးၽႂ်ၶႂ်ႈထၢမ်သင်ၵႃႈ ဢမ်ႇပွင်ႇၸႂ်သင် မႄႈဢီႇလူး မႄႈၶဝ်လူး ပဵၼ်ၸိူင်ႉၶႂ်ႈထၢမ် ထၢမ်ၵၼ်လႄႈ။ ၸဵပ်းၼႆႉ ၵမ်းၼႆႉ ၸဵပ်းဝႃႈၼႆဝႃႈတႄႉ ၵူႈၵေႃႉ ပိူၼ်ႈမီးၶႅပ်းၼေႃႈ ၸဝ်ႈႁေႃးတြႃးယဝ်ႉ ၶႅပ်းၼေႃႈ ၸဝ်ႈႁေႃးယူႇၼႃႇ ၶဝ်မုၼ်ပႆႇတႃႇ ၵေႃႈသင်ႇယဝ်ႉ သွင်ၵေႃႉၼႃႇ သွင်ၵေႃႉၵေႃႈယဝ်ႉ ၶဝ်မုၼ်ပႆႇတႃႇ ဢူဝ်ႈ ၸဝ်ႈမႃးပႆႇယဝ်ႉ ပႆႇယဝ်ႉ ပႆႇႁူႉ ပႆႇႁူႉ မၼ်းၶႂ်ႈပဵၼ်ၸိူင်ႉပဵၼ် ၼၼ်ႉ ပေႃးမၼ်းၸဵပ်းမႃးၵေႃႈ ၶၢႆႉၸိူင်ႉၼႆၼေႃႈ။ တႄႉတီႈဝႃႈ ပေႃးမၼ်းၸဵပ်းၼေႃႈ ပေႃးဝႃႈမၼ်းၸဵပ်း ယႃႇပေၽိုၼ်ႉ ယႃႇပေၶၢႆႉ ယႃႇပေၼိုင် ပွႆႇတိၵ်းတိၵ်း။ မၼ်းမိူၼ်မႄႈၵူၺ်း မႄႈလဵင်ႉၵႆႇဝႃႈ ၸႂ်ႈ ၸွင်ႇယၢမ်ႈလဵင်ႉၵႆႇ။ မၼ်းမိူၼ်ၵႆႇငွမ်းၶႆႇဢႃႈ၊ ပေႃးငွမ်းတိၵ်းတိၵ်းၵေႃႈ ဢွၵ်ႇလုၵ်ႈဢႃႈ၊ ၵမ်းငွမ်းၵမ်းလုၵ်ႉ ၵမ်းငွမ်းၵမ်းၽိုၼ်ႉ မၼ်းတႅၵ်ႇဢႃႈ၊ ပဵၼ်ၶႆႇႁၢင်ႉပႅတ်ႈဢႃႈ။ ၵမ်းၼႆႉ ၵူဝ်တြႃးဢႃႈ ၵူဝ်ထမ်းဢႃႈ၊ ၵေႃႈ ဢူဝ်း ပေႃးတေၼင်ႈတြႃး ဢူဝ်း လီၵူဝ်ၼႃႇ ၸဵပ်းၼႃႇၼႆ။ ၵေႃႈဝႃႈ ႁၼ်ၸဵပ်းၼႆႉ ယႃႇပေၵူဝ်၊ ၼင်ႈတိၵ်းတိၵ်း။ ပေႃးမၼ်းႁၼ်ၸဵပ်း ပေႃးၼင်ႈသုင်သုင် ယႃႇပေၽိုၼ်ႉလီ၊ ပေႃးဢမ်ႇၽိုၼ်ႉၼႆလီ၊ ပေႃးဢမ်ႇၽိုၼ်ႉၼႆ ႁၼ်ၸဵပ်းဢႃႈ၊ ၸဵပ်းၼၼ်ႉၼႃႇ ပဵၼ်ထမ်း။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၵူဝ်ၸဵပ်းလူး၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇၵူဝ်ၸဵပ်း၊ ပေႃးဢမ်ႇၵူဝ်ၸဵပ်းၵေႃႈ တႃႇတေႁႃတၢင်းဢွၵ်ႇပူၼ်ႉၸဵပ်းၵေႃႈ ဢမ်ႇမီး။ လူင်လူင်လိုမ်းလိုမ်းဢႃႈ၊ ဢၢပ်ႈပိူၼ်ႈတေဢမ်ႇတၢႆဢႃႈ။ ၸဵပ်းၼႆႉ တုၵ်ႉၶ ပဵၼ်လဵဝ်ၵၼ်ၼႃႇ။ ပိူၼ်ႈႁွင်ႉဝႃႈ ပေႃးဢမ်ႇႁၼ်တုၵ်ႉၶ ဢမ်ႇၵူဝ်တုၵ်ႉၶ၊ ပေႃးဢမ်ႇၵူဝ်တုၵ်ႉၶၵေႃႈ ဢမ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶ၊ ပေႃးဢမ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶၵေႃႈ တေလႆႈတၢႆၵိူတ်ႇတိၵ်းတိၵ်းဢႃႈ။ ဢသင်မိူၼ်ႁဝ်းယူႇႁိူၼ်းၼႆႉ ဢၢပ်ႈမိူၼ်တေဢမ်ႇတၢႆပွၵ်ႈဢႃႈ၊ ဢမ်ႇတၢႆပွၵ်ႈဢႃႈ၊ ၵဝ်ၼႆႉဢမ်ႇတၢႆပွၵ်ႈဢႃႈၼႆ ပေႃးလိုမ်းတၢႆဢႃႈ။ ဢၼ်ၼႆႉ ႁဝ်းမႃးၽိုၵ်းတၢႆဢႃႈ၊ ၶိုဝ်းမေႃတၢႆဢႃႈ။ ပေႃးမေႃတၢႆဢဝ်ၵႂႃႇ ၽြႃးပဵၼ်ၸဝ်ႈၵႂႃႇတီႈလႂ်ၵေႃႈ ႁဝ်းမိူဝ်း။ ၼိပ်ႉပၢၼ်ႇၼႆႉ ယင်းတိုၵ်ႉလူဝ်ႇၵူၼ်းၼမ်ယူႇ၊ မီးတီႈယူႇၼမ်ယူႇ။ ဢၼ်မိူင်းဢပႃႇယၽုမ်ႇမိၼႆႉ ဢူဝ်း ၼမ်ၼႃႇ။ မိူင်းၼရၢႆးၼႆႉ ၼမ်ၼႃႇ၊ ၵူၼ်းပေႃးတဵမ် ပေႃးလူၼ်ႉမူတ်းဢႃႈ။ ၼၼ်ႉၼႆႉၼႃႇ ၶိုၼ်းၽုတ်းၵၼ် ပေႃးၼၼ်ႉ ပိၼ်ႇၵၼ် ပိၼ်ႇၵၼ်။ သၼ်ႇၼႃႇ ပဵၼ်ထၢတ်ႈလူမ်းဢႃႈ ထၢတ်ႈလူမ်း။ မၢင်ပွၵ်ႈႁဝ်းၵၼ်ႈ မၢင်ပွၵ်ႈႁဝ်းၵၼ်ႈဢႃႈ မႄႈမၢတ်ႈ မၢင်ပွၵ်ႈႁဝ်းၵၼ်ႈ ပေႃးဢမ်ႇၸႂ်ႈၵေႃႈ ႁဝ်းဝူၼ်ႉ ဢၼတ်ႉတ ဢၼတ်ႉတ ႁဝ်းဢမ်ႇႁၼ် မၼ်းၵေႃႈပဵၼ်ဢႃႈ ၵႆႉသၼ်ႇ ၵႆႉၶွၼ်း ၸိူင်ႉၼႆ။ မၼ်းလူဝ်ႇႁူႉသင်ၼမ် ၸင်ႇႁူႉၸၵ်းတုၵ်ႉၶ။ ႁူႉယူႇဝႃႈတုၵ်ႉၶ ႁူႉၼေႃႈ။ တုၵ်ႉၶမၼ်းမီးတီႈလႂ် မီးတီႈလႂ်ၸင်ႇႁူႉ တုၵ်ႉၶ တုၵ်ႉၶ။ ပေႃးၸဵပ်းတီႈၵႃႈလႂ်ၵေႃႈ မၼ်းပဵၼ်တုၵ်ႉၶ မႃးတီႈၸဝ်ႈ။ ၼၼ်ႉၼႃႇ ထုၵ်ႇဢႃႈ။ မႃးတီႈၸဝ်ႈ။ တုၵ်ႉၶၼႆႉ ၸွင်ႇမၼ်းဝႃႈလႆႈ မၼ်းဢုပ်ႉပိူင်ႇလႆႈဝႃႈ ဢမ်ႇလႆႈၼေႃႈ။ ဢၼ်ၼၼ်ႉၼႃႇ ပဵၼ်ဢၼတ်ႉတ ဢၼတ်ႉတ။ တူဝ်ႁဝ်းၸႂ်ႁဝ်း ယင်းပဵၼ်ဢႃႈ ဝၼ်းၼိုင်ႈ ၵမ်းပႆႇၸဝ်ႉပဵၼ်မဵဝ်းၼိုင်ႈ ၵၢင်ဝၼ်းပဵၼ်မဵဝ်းၼိုင်ႈ ပႆလႃႈမႃးပဵၼ်မဵဝ်းၼိုင်ႈ ပေႃးလႅတ်ႇႁွၼ်ႉၵေႃႈ လႅတ်ႇႁွၼ်ႉၼႃႇ ပေႃးၽူၼ်တူၵ်းၵေႃႈ ၽူၼ်ပႄႉတူၵ်းတႄႉတူၵ်းၼႃႇ။ မၼ်းဢုပ်ႉပိူင်ႇလႆႈသီႇမဵဝ်းဢႃႈ ပဵၼ်ဢၼတ်ႉတၼၼ်ႉၵေႃႈ။ မၼ်းသမ်ႉဢဝ်ယႅင်ႈဝႅၼ်းမႃးတူၺ်းဢႃႈ ယႅင်ႈဝႅၼ်းယႅင်ႈၼႆႉ မၼ်း မၢၼ်ႇ မၢၼ်ႇၸမ် ၶိုၼ်းဢဝ်ၽုင်ႇ မိူဝ်ႈႁဝ်းၼုမ်ႇၼုမ်ႇမႃးတူၺ်းဢႃႈ ၸွင်ႇမၼ်းမိူၼ်ၵဝ်ႇၼႆႉ တူၺ်း ဢသၢၵ်ႈၶႃႈၼႆႉ ၶႃႈၼႆႉၼႆႉ ဢေႃႈ ဢၼ်ၼႆႉၵေႃႈပဵၼ်ဢၼတ်ႉတ ဢၼ်ၼၼ်ႉၼႃႇ ဢၼတ်ႉတပဵၼ်တူဝ်ၼၼ်ႉ မၼ်းဢမ်ႇၸႂ်ႈႁဝ်း မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်တိၵ်းတိၵ်းဢႃႈ ပဵၼ်တိၵ်းတိၵ်း ၸႂ်ႁဝ်းယင်းပဵၼ်တိၵ်းတိၵ်းဢႃႈ ယူႇလၢႆ တူဝ်ႁဝ်းၸႂ်ႁဝ်းယင်းပဵၼ်ဢႃႈ ဢၼ်ဝႃႈပိူၼ်ႈၼႆႉ ၶႅၼ်းၵႂႃႇၵႆယဝ်ႉ တူဝ်ႁဝ်းၵေႃႉလဵဝ် ႁဝ်းယင်းဢမ်ႇဢဝ်ပႄႉလႆႈ ၵႂႃႇတီႈၼႆႈ တႄႇဢၼ်တေမႃးၶႃႈမၼ်းလႆႈၼႆႉ လူဝ်ႇမၼ်းၼင်ႈၼႆႉ လူဝ်ႇမၼ်းၼင်ႈ ႁၼ်တုၵ်ႉၶ တုၵ်ႉၶၼမ်လီ ပေႃးတုၵ်ႉၶၼမ်ၵေႃႈ ဢၼတ်ႉတ ဢၼတ်ႉတ ပေႃးဢတ်ႉတၵႂႃႇၵေႃႈ လဵပ်ႈလွႆႉ လီဢႃႈ ၽႂ်ဢမ်ႇထၢမ်ၼႃႇၵႃႈ ပေႃးဢမ်ႇထၢမ်ၵေႃႈ တေလႆႈ ၸွႆႈယူႇ မီးသင်ၵႃႈ မီးမႃးၵေႃႈသၼ်ႇ သၼ်ႇ ၵေႃႈသၼ်ႇ မႄႈမၼ်းမႃးတြႃး ၸိူင်ႉၼႆ ထၢမ်ၸဝ်ႈႁဝ်းလႄႈ မႄႈတေလႆႈ ဢဝ်ၸႂ်မႄႈမႃး ၵေႃႈလႆႈ မႄႈမႃး ၶႂ်ႈထၢမ် မႄႈမႃး မႃးတြႃး မိူၼ်ၵဝ်ယူႇ ၸမ်သၢင်ႈဢူၺ်း ယူႇၵႃႈၼေႃႈ ႁႃႉ ၼႆႉ မၼ်းပဵၼ်ထၢတ်ႈလူမ်း ထၢတ်ႈလူမ်းႁဵတ်းၵၢၼ်။ ပဵၼ်ထၢတ်ႈလူမ်းႁဵတ်းၵၢၼ်။ ၵႆႉၵႆႉပဵၼ်ၼႃႇ ၵႆႉၵႆႉပဵၼ် ပဵၼ်ၼႃႇ ဢေႃႈ မႄႈလႃႈ။ ပေႃးၸၢၼ်ႈမႃးလႄႈ ဢဝ်မႃးၼႃႇ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉ သူပ်းလၢတ်ႈၽိတ်းတူဝ် ႁဵတ်းၽိတ်းမႃးၼႂ်းတူဝ်ၼေႃႈ။ ယႃႇလႆႈပဵၼ်တၢင်းလၢႆးတေႃႇၸဝ်ႈၵဝ်ႇတင်းလၢႆ ႁႂ်ႈလႆႈႁၼ်တုၵ်ႉၶ ႁူႉတုၵ်ႉၶ ပဵၼ်တႄႉ ႁၼ်သၽေႃးတႄႉ ႁႂ်ႈလႆႈမႃးယၢင်ႇပုၼ်ႇၺၢၼ်ႇ ႁႂ်ႈပဵၼ် လႆႈတတ်းပႅတ်ႈ ဢတ်ႉတၵိလေႇသ မၼေႃးၵိလေႇ ႁႂ်ႈလႆႈၸဵဝ်း ႁႂ်ႈလႆႈၸဵဝ်းႁွတ်ႈၸဵဝ်းထိုင် တီႈၵၢင်ၸႂ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ယႃႇလႆႈၵႃႈလႆႈၵႃႈသေၵမ်း ၸတ်ႉတႃႇရော ထမ်ႇမႃႇ ႁွၼ်ႇတု သေၵမ်း ဢႃႇယု ဝၼ်ႇၼင်ႇ သုၶင်ႇ ပလင်။ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ပေႃး 8 ၶမ်ႈဢႃႈ မိူဝ်ႈၵွၼ်ႇၵွၼ်ႇၼႃႇ မိူဝ်ႈပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ ယင်းတိုၵ်ႉႁိူဝ်ႈပိူင်သႂ်ယူႇၼၼ်ႉ 8 ၶမ်ႈ လိူၼ်လပ်းလိူၼ်မူၼ်းၼႆႉ တေမီး ဝႃႈဢၼ်လိူၼ်လႆႈသီႇပွၵ်ႈသီႇပွၵ်ႈၼႆႉ တိုၼ်းတေမီးဢႃႈ ၸဝ်ႈပုတ်ႉထသႃႇသၼႃႇ ၶဝ်ႈမႃးပတိပတ်ႉ မိူၼ်ၸိူင်ႉၼႆ မႃးထွမ်ႇတြႃး ပေႃးၼင်ႈသမႃႇထိယဝ်ႉၵေႃႈ ထွမ်ႇတြႃး။ တႄႇဝႃႈ ပေႃးၽၢႆႇသင်ႇၶႃႇၼႆ ၵေႃႉလႂ်မၼ်းၶွင်ႈၶမ်ၸႂ် မီးလွင်ႈပတိပတ်ႉၵႂႃႇ ဢမ်ႇပွင်ႇၸႂ် လွင်ႈထမ်းလွင်ႈသင်ၼႆၵေႃႈ သမ်ႉမႃးဢုပ်ႇၵၼ် ႁိုဝ်ဝႃႈ မၼ်းလႆႈမီးၸႂ်ၽိတ်းပိူင်ႈၼိူဝ်ၵၼ်ဝႆႉ မၼေႃးၵမ်ႇၵေႃႈလီ ဝၸီႇၵမ်ႇၵေႃႈလီ ၵႃႇယၵမ်ႇၵေႃႈလီ သမ်ႉၶိုၼ်းၵၼ်ႇတေႃးၵၼ်ၼႃႇ။ မၢင်မဵဝ်းမၼ်းသမ်ႉဢုပ်ႇၵၼ်ၶိုၼ်း ၶႃႈလႆႈၶိတ်ႉဝူၼ်ႉၽိတ်းၵပ်းၸဝ်ႈဢၼ်ၼႆႉ ၶႅၼ်းတေႃႈဝၢင်းၶႂၢင်ႉပၼ်ၶႃႈသေၵမ်းၶႃႈၼႆ။ ဢေႃႈ ၶႃႈဝၢင်းၶႂၢင်ႉပၼ်ၼႃႇၼႆ။ ပေႃးဝႃႈၼႂ်းၽႃႇလိူင်သႃႇသၼႃႇ ပဵၼ်ၸိူင်ႉၼႆ။ တႄႇဝႃႈ ထႃႈပဵၼ်ၵူၼ်းႁိူၼ်းၼႆၵေႃႈ ပေႃးလိူၼ်လပ်းလိူၼ်မူၼ်း 8 ၶမ်ႈၼႆၵေႃႈ ၸူၼ်းၵၼ်မႃးၼင်ႈပတိပတ်ႉၼႆႉ မိူဝ်ႈပၢၼ်ပုတ်ႉထၽြႃးပဵၼ်ၸဝ်ႈၵေႃႈ သႃႇသၼႃႇဢၼ်ဝႃႈၼၼ်ႉ သႃႇသၼႃႇဢၼ်ဝႃႈၼၼ်ႉ မၼ်းဝႃႈၵႃႈဝႃႈ ၽြႃးသူယႂ်ႇယႂ်ႇလႄႈ ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ ဝႃႈၵႃႈဝႃႈ မုၼ်ၸဝ်ႈမုၼ်ၸၢင်း မီးပဵၼ်ႁဵင်ပဵၼ်မိုၼ်ႇ မိူၼ်တီႈယၢင်ႇၵုင်ႇ မၼ်းတလေးလႄႈ ပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ ဝႃႈၵႃႈဝႃႈ ၼုင်ႈၶူဝ်းၽိူၵ်ႇၶူဝ်းၶၢဝ်လႄႈ ပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ ဝႃႈၵႃႈဝႃႈ ဝတ်ႉဝႃးဢႃႇရၢမ်း ၽႃသိူဝ်ႇယႂ်ႇၼႃႇ ၽြႃးၼမ်ၼႃႇလႄႈ ပဵၼ်ပုတ်ႉထသႃႇသၼႃႇၵေႃႈ ဢမ်ႇၸႂ်ႈ။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ႁၼ်ႁူႉ ႁၼ်ႁူႉဢႃႈ ႁႂ်ႈႁၼ်ယဝ်ႉၵေႃႈ ႁႂ်ႈႁူႉၸၵ်း။ ႁၼ်သင်လႃႇ၊ ႁၼ်ၸဵပ်း။ ဢၼ်ၸဵပ်းၼၼ်ႉ ႁၼ်ဝႃႈမၼ်းပဵၼ်တုၵ်ႉၶ။ တုၵ်ႉၶၼႆႉ မၼ်းၵိူတ်ႇၶိုၼ်ႈတီႈလႂ်၊ မၼ်းၵိူတ်ႇတီႈၼႆႈ။ ပေႃးႁဝ်းဝူၼ်ႉဝႃႈ ၶႃၵဝ်ၸဵပ်း တတ်းၶႃပႅတ်ႈလႄႈ မၼ်းသမ်ႉၵႂႃႇၸဵပ်းတၢင်ႇတီႈထႅင်ႈၼႃႇ။ ဢၼ်ႁူႉၸၵ်းဝႃႈ မၼ်းၸဵပ်းပဵၼ်တုၵ်ႉၶၼႆႉ ပဵၼ်ၸႂ်ဢႃႈ။ မၼေႃးဝိၺ်ႇၺၢၼ်ႇ ပိူၼ်ႈႁွင်ႉၸႂ်ႁူႉ၊ ပိူၼ်ႈႁွင်ႉဝႃႈႁဵတ်ႇ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇ ၵိူတ်ႇတၢႆ တၢႆ ႁဵတ်းႁႂ်ႈႁဝ်းပဵၼ် ၵႂႃႇပဵၼ်မႃ ပဵၼ်မႅဝ်း ၵႂႃႇပဵၼ်သင်ၵေႃႈ ၸႂ်ၼႆႉ။ ဢၼ်ၼႆႉ ဢၼ်ႁဝ်းမႃးလႆႈတူဝ်ၶၼ်ႇထႃႇၼႆႉၵေႃႈ ပိူၼ်ႈႁွင်ႉဝႃႈ မႃးဢႃႇသႆႇလူင်းႁႅမ်းၸူဝ်ႈၶၢဝ်း၊ ပေႃးငိုၼ်းမူတ်းယဝ်ႉၵေႃႈ ပွၵ်ႈၶိုၼ်း။ တီႈယူႇႁဝ်းတႄႉတႄႉ ပဵၼ်တီႈလႂ်လႃႇ၊ ဢပႃႇယသီႇၽုမ်ႇ။ ဢပႃႇယသီႇၽုမ်ႇ မီးၵေႃႈၶိုဝ်းဝႃႈ သတ်းတိရိတ်ႉသၢၼ်ႇ တင်ႈတႄႇမူတ်ႉ ပူၵ်ႇ မႅင်း ၸၢင်ႉ တေႃႇထိုင်ၸၢင်ႉ။ ယဝ်ႉၵေႃႈ ဢသုရၵၢႆ။ ဢသုရၵၢႆၼႆႉ တူဝ်ပဵၼ်ၵူၼ်း ႁူဝ်ပဵၼ်ၵႂၢႆး မီးၼမ်ၼႃႇ။ ၸွမ်းဝၢင်းၸွမ်း မီးၼမ်ၼႃႇ။ မၢင်ပွၵ်ႈ တူဝ်ပဵၼ်ၵူၼ်း ႁူဝ်ပဵၼ်ၵႆႇဢႃႈ။ ဢၼ်ၼႆႉ ဢသုရၵၢႆ ပိူၼ်ႈႁွင်ႉဝႃႈ ပဵတ်ႉတႃႇ။ ယဝ်ႉၵေႃႈ သတ်းၼရူၵ်ႉ ဢေႃႈ ယဝ်ႉၵေႃႈ ပဵတ်ႉတႃႇ၊ ပဵတ်ႉၵေႃႈ ပဵၼ်ပဵတ်ႉဢႃႈ၊ ပဵတ်ႉၼႆႉ ပဵၼ်ၽီလႄႈ သူပ်းဢွၼ်ႇဢွၼ်ႇ တွင်ႉယႂ်ႇယႂ်ႇ ၸိူင်ႉၼႆ၊ သူပ်းတၢၼ်ႇႁူးၶဵမ်ဢႃႈ၊ တွင်ႉၼမ်ႉတၢၼ်ႇယေးၶဝ်ႈ။ ၵွပ်ႈပိူဝ်ႈသင်လႃႇ၊ မၢင်ၸဝ်ႈ မၢင်ၵေႃႉၼႆႉ မၼ်းၸၢင်ႈၽိတ်းတိူဝ်ႉ ၼႂ်းသႃႇသၼႃႇ၊ ၸၢင်ႈႁီးၸၢင်ႈၼႄးသင်ႇၶႃႇ၊ ၸၢင်ႈမႃးပဵၼ်ပဵတ်ႉ ပႂ်ႉဝတ်ႉပႂ်ႉၵျွင်းၼႆႉၼႆႉ။ ယဝ်ႉၵေႃႈ ပဵၼ်သတ်းၼရူၵ်ႈ။ ဢၼ်ၼႆႉ ပဵၼ်ဝၢၼ်ႈတႄႉတႄႉႁဝ်းဢႃႈ ႁိူၼ်းတႄႉတႄႉႁဝ်းဢၼ်ၼၼ်ႉ။ ဢၼ်တီႈႁဝ်းၵိူတ်ႇမႃးပဵၼ်ၵူၼ်းၼၼ်ႉ ယႃႇပေၸႂ်လဵၵ်ႉ။ ႁဝ်းပဵၼ်ၵူၼ်းယိင်း ႁဝ်းထဝ်ႈယဝ်ႉ ႁဝ်းဢမ်ႇလႆႈတြႃး မၼ်းဢမ်ႇၸႂ်ႈ၊ ပႃႇရမီႇႁဝ်းဢမ်ႇမီး မၼ်းဢမ်ႇၸႂ်ႈ။ ႁူတႃႁဝ်းလီ ႁူႁဝ်းလီ ႁူႁဝ်းလီ တႃႁဝ်းလီ ပိူၼ်ႈဝႃႈသင်လႄႈ လၵ်ႉၶၼႃႇ 32 တဵမ်ထူၼ်ႈၼႆႉ ၼႆႉ ပႃႇရမီႇတဵမ်ထူၼ်ႈယဝ်ႉ။ ၼိပ်ႉပၢၼ်ႇၼႆႉ မၼ်းဢမ်ႇဝႃႈၵူၼ်းထဝ်ႈ မၼ်းဢမ်ႇဝႃႈမႄႈယိင်း မၼ်းဢမ်ႇဝႃႈၵူၼ်းၸၢႆး ၵေႃႉလႂ်ႁတ်းၵေႃႈလႆႈ။ ႁတ်းသင်လႃႇ ဢူတ်းတုၵ်ႉၶ။ တုၵ်ႉၶၼမ်ၵိူဝ်လီၶႃႈၼၼ်ႉ ယႃႇပေၵူဝ် ယႃႇပေပၢႆႈ။ မိူဝ်ႈလဵဝ်ၼႆႉ ႁဝ်းပၢႆႈလႆႈ၊ ပေႃးႁဝ်းထဝ်ႈမႃး ပၢႆႈဢမ်ႇလႆႈၼႆ ႁဝ်းတေႁူႉ။ ၸႂ်တၢႆၼႆႉ မၼ်းမီးၼမ်ၼႃႇ။ ပေႃးယဝ်ႉ ၼွၼ်းယူႇ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇ၊ ၼႃးၵေႃႈဢမ်ႇပႆႇယဝ်ႉ ႁႆႈၵေႃႈဢမ်ႇပႆႇယဝ်ႉ၊ ၵမ်းယူႇယူႇ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၵေႃႈ တၢႆၵႂႃႇၽုပ်ႉၼႆ။ ပေႃးဝႃႈ ၼႃးၵေႃႈဢမ်ႇပႆႇယဝ်ႉ ၵႂႃႇၸႂ်တိတ်းၼႃးၵေႃႈ ၵႂႃႇပဵၼ်ၼူၵ်ႉယၢင်းယူႇၸွမ်းၼႃး။ ၸႂ်ၼႆႉ မၼ်းဝႆးၼႃႇ။ ပေႃးယဝ်ႉ ၵႂႃႇတိတ်းႁႆႈၵေႃႈ ၵႂႃႇပဵၼ်ပူၵ်ႇပဵၼ်သင်ယူႇၸွမ်းႁႆႈၸွမ်းသူၼ်။ တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇ၊ တႃႇပဵၼ်ၵူၼ်းၼႆႉ ယၢပ်ႇၼႃႇ။ ႁဝ်းမႃးထူပ်းသႃႇသၼႃႇၼႆႉ ႁႂ်ႈမီးၸႂ်ႁူမ်ၸူမ်း။ တႃႇၼ ဢၼ်ႁဝ်းမႃးဝၼ်းမိူဝ်ႈၼႆႉ တႃႇၼၵေႃႈလႆႈ။ တႃႇၼလႆႈသင်လႃႇ၊ ႁဝ်းမီးၸိတ်ႉမီးၸႂ် ႁဝ်းမႃးလူႇပၼ်ပုတ်ႉထၽြႃးပဵၼ်ၸဝ်ႈ၊ လူႇပၼ်ထမ်း၊ လူႇပၼ်သင်ႇၶႃႇႁဝ်း၊ ၶၼ်ႇထႃႇႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းတၢၼ်းပၼ်မူတ်းဢႃႈ။ ဢၼ်ၼႆႉ ႁဝ်းလႆႈတႃႇၼ၊ ပိူၼ်ႈႁွင်ႉတႃႇၼဝိသုတ်ႉထိ။ ဢၼ်ၸႅတ်ႈၸၢင်ႇလိူဝ်တႃႇၼၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇဢဝ်ငိုၼ်းလူႇလႆႈပဵၼ်တႃႇၼ၊ ဢမ်ႇၸႂ်ႈ။ သီႇလဝိသုတ်ႉထိၼႆႉ ၶၢဝ်းတၢင်းတီႈႁဝ်းၼင်ႈပတိပတ်ႉၼႆႉၵေႃႈ ႁဝ်းဢမ်ႇၶႃႈ ႁဝ်းဢမ်ႇႁႅမ် ႁဝ်းဢမ်ႇတိူဝ်ႉ ႁဝ်းဢမ်ႇတွႆႇ၊ ဢၼ်ၼႆႉၵေႃႈပဵၼ်သီႇလဝိသုတ်ႉထိ။ မူတ်းၸႅင်ႈသဢၢတ်ႇလိူဝ်ၼႆႉၵေႃႈ ဢမ်ႇမီးဢၼ်ထၢင်ႇဢႃႈ။ ၵေႃႈလႄႈ ၸဝ်ႈႁဝ်းၵေႃႈ တေၶႂ်ႈလွင်ႈ ပၢၼ်မိူဝ်ႈပုတ်ႉထၽြႃးပဵၼ်ၸဝ်ႈ ဢၼ်ဝႃႈသႃႇသၼႃႇ ႁႂ်ႈႁဝ်းႁူႉ ႁႂ်ႈႁဝ်းပွင်ႇၸႂ်။ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ႁၼ်လႄႈႁူႉ၊ ႁၼ်တုၵ်ႉၶ ႁူႉဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ်၊ ယႃႇပေပၢႆႈမၼ်း ပၢႆႈဢမ်ႇပူၼ်ႉ။ ဢေႃႈ မၼ်းတုၵ်ႉၶၵိူတ်ႇၶိုၼ်ႈမႃးၵေႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ မၼ်းၵေႃႈလႅဝ်ပႅတ်ႈ လူႉပႅတ်ႈ လႅဝ်ပႅတ်ႈ တီႈၼႆႈဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သႃႇသၼႃႇ။ ပၢၼ်မိူဝ်ႈသႃႇသၼႃႇၽြႃး ယၢင်ႇၵေႃႈ ၵတ်ႉသပ မိူဝ်ႈပၢၼ်မိူဝ်ႈၽြႃးၸဝ်ႈၵတ်ႉသပၼႆႉ ဢႃႇယုၼႆႉ 30,000 ပီယဝ်ႉ။ ဢႃႇယုၵူၼ်းၼႆႉ လႆႈ 30,000 ပီ။ ဢႃႇယုဢသၢၵ်ႈၵူၼ်း မိူဝ်ႈပၢၼ်ၸဝ်ႈၵတ်ႉသပၼႃႇ လႆႈယူႇ 30,000 ပီ။ ၵမ်းၼႆႉ ဝၢႆးသေ ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆ သႃႇသၼႃႇၵေႃႈ သုတ်းသဵင်ႈၵႂႃႇယဝ်ႉဢႃႈ။ ဝၢႆးသေၼၼ်ႉမႃးၵေႃႈ ဢၼ်ႁူႉဝႃႈတုၵ်ႉၶ ယဝ်ႉၵေႃႈ ဢဝ်ႁၼ်ဝႃႈတုၵ်ႉၶ ႁူႉဝႃႈတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတၼႆႉ ဢမ်ႇမီးယဝ်ႉဢႃႈ၊ ဢမ်ႇမီးၽႂ်ႁူႉၸၵ်းယဝ်ႉဢႃႈ။ မိူဝ်ႈပၢၼ်ၽြႃးပုတ်ႉထၸဝ်ႈၵတ်ႉသပၼၼ်ႉ ၵေႃႈၼႆႁမ်ႉ မိူၼ်မိူဝ်ႈလဵဝ်ၼႆႉ ႁဝ်းမႃးၺႃးသႃႇသၼႃႇၵေႃးတမၼႆႉ မၼ်းယင်းၶဝ်ႈမႃး 2560 မၼ်းၶဝ်ႈမႃးၶိုင်ႈၼိုင်ႈယဝ်ႉ။ ႁဝ်းယင်းတၼ်းၶိုတ်းယူႇဢႃႈ။ ႁဝ်းမႃးၺႃးမိူဝ်ႈလဵဝ် မိူဝ်ႈပၢၼ်ၸဝ်ႈၵတ်ႉသပၼႆႉ ဢမ်ႇၺႃး။ ၵေႃႈၼႆ မၼ်းတေမီး ဢင်ႇၵုလၼႆႉ၊ ဢင်ႇၵုလၼႆႉ မီးငိုၼ်းၶမ်းၼမ်ၼႃႇ။ ၵေႃႈၼႆ မၼ်းယင်းပဵၼ်ပေႃႈၵႃႉဝူဝ်း၊ ဝူဝ်းၼႆႉ မီးယူႇ 500။ ၵေႃႈၼႆ ၵႂႃႇလိူၼ်းတႃႈလိူၼ်းတၢင်း ၵႂႃႇၸွမ်းတႃႈၸွမ်းတၢင်းဢဝ်ၼႆ။ ၵေႃႈၼႆ ၼမ်ႉသမ်ႉဢမ်ႇမီး၊ ဝူဝ်းၵေႃႈယၢၵ်ႇၼမ်ႉ ၵူၼ်းၵေႃႈယၢၵ်ႇၼမ်ႉ၊ ဢၼ်မၼ်းၵေႃႈသမ်ႉၽေႃႈမႃးဢေႃႈ။ ယဝ်ႉၵေႃႈ ဝူဝ်း ဢၼ်တူၺ်းဝူဝ်းၼႆႉ ၼိုင်ႈၵေႃႉၼႆႉ တူၺ်း 10 ၵေႃႉ 10 တူဝ် 10 တူဝ်။ ၵေႃႈၼႆ မၼ်းယၢၵ်ႇၼမ်ႉၼႃႇ၊ ပေႃးမၼ်းယၢၵ်ႇၼမ်ႉၼႃႇဢဝ်ၼႆၵေႃႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ သမ်ႉၵႂႃႇႁၼ်တူၼ်ႈမႆႉတူၼ်ႈၼိုင်ႈ တူၼ်ႈမႆႉယွင်ႇ ၽေႃးထိၼႆႉ၊ ပေႃးဝႃႈပႃႇလိၼႆႉ ၽေႃးထိ၊ ပေႃးဝႃႈၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ တူၼ်ႈမႆႉၽၵ်းႁီႉဝႆမူၼ်းၼႆႉ။ ၵေႃႈၼႆၵေႃႈ မၼ်းၵႂႃႇယွၼ်းတိူင်ႇပၢင်ႇတီႈၽီတူၼ်ႈမႆႉ။ ဢေႃႈ ၸဝ်ႈၶႃႈ၊ မိူဝ်ႈလဵဝ်ၼႆႉ ၶႃႈၶဝ်ၵေႃႈ ယၢၵ်ႇၼမ်ႉယၢၵ်ႇသင်ၼႃႇ၊ ၶႅၼ်းတေႃႈ ဢဝ်ၼမ်ႉပၼ်ၶႃႈႁဝ်းသေၵမ်းၼႆ။ မၼ်းၵေႃႈ တိူင်ႇသူးတွင်း ၵေႃႈ ၼမ်ႉၼႆႉ ထၢင်ႇလူင်းမႃးတီႈတူၼ်ႈမႆႉၼၼ်ႉၼႃႇ။ ဢွၵ်ႇမႃးၵေႃႈ ဝူဝ်းၵေႃႈလႆႈၵိၼ်ၼမ်ႉ၊ ၵူၼ်းၵေႃႈလႆႈၵိၼ်ၼမ်ႉ၊ သထေးဢၼ်ဢင်ႇၵုလၼႆႉၵေႃႈ လႆႈၵိၼ်ၼမ်ႉ။ ၵေႃႈၼႆ ပေႃးလႆႈၵိၼ်ၼႆၵေႃႈ သိူဝ်းသႃႇယႃႇၸႂ် ဢဝ်ၸင်ႇတေထၢမ် ထၢမ်မၼ်းၽီတူၼ်ႈမႆႉၼၼ်ႉ ၸဝ်ႈႁဵတ်းၵုသူဝ်ႇတၢင်းလီသင် ဝႃႈၸဝ်ႈမီးၽုင်းတၶူဝ်း ပေႃးတၢၼ်ႇၼႆႉ ယွၼ်းၼမ်ႉၵေႃႈ ၼမ်ႉပေႃးၵိၼ် ပေႃးလူၼ်ႉပေႃးလိူဝ်ဝႃႈ။ မိူဝ်ႈပၢၼ်ႁဝ်းပဵၼ်ၵူၼ်းၼႆႉ ႁဝ်းၸူၼ်းပိူၼ်ႈလူႇပိူၼ်ႈတၢၼ်းတိၵ်းတိၵ်းၼႆဝႃႈ။ ၸူၼ်းပိူၼ်ႈဢွၼ်ႁူဝ် ပိူၼ်ႈႁဵတ်းတႂ်ႈႁဵတ်းၼိူဝ်တိၵ်းတိၵ်းၼႆဝႃႇ။ ဢၼ်ၼႆႉ ၸဝ်ႈႁဝ်းတေဝႃႈ ၵဵဝ်ႇၵပ်းလွင်ႈ ဢတ်ႉတ လူႇဢၼတ်ႉတ၊ ဢၼတ်ႉတသမ်ႉ လူႇဢၼတ်ႉတ၊ ဢၼ်ၼႆႉ ဢတ်ႉတလူႇဢတ်ႉတ ၸဝ်ႈႁဝ်းတေဢထိပၢႆးပၼ်။ ၵမ်းၼႆႉ ဢင်ႇၵုလၵေႃႈ ပေႃးလႆႈယိၼ်းၸိူင်ႉၼၼ်ယဝ်ႉၼႆၵေႃႈ ပေႃးလႆႈယိၼ်းၸိူင်ႉၼၼ်ယဝ်ႉ မၼ်းပွၵ်ႈမႃးၶိုၼ်းၼႃႇ။ ပွၵ်ႈမႃးၵေႃႈ မိူဝ်ႈပၢၼ်မိူဝ်ႈၼၼ်ႉၼႆႉ ၵူၼ်းဢသၢၵ်ႈၼႆႉ မၼ်းမီးယူႇ မိူဝ်ႈၶိင်ႇၼၼ်ႉၼႆႉ မီး 30,000 ပီ၊ ဢႃႇယုမၼ်းၵေႃႈလႆႈ 10,000 ပီ။ ၵမ်းၼႆႉၵေႃႈ ၼႂ်းၶၢဝ်းတၢင်း 20,000 ပီ ယဝ်ႉၵေႃႈ ႁဵတ်းသႃလႃးၼႆႉ တႃႇယူႇ 20 ယူႇၸၼႃႇၼႆႉ မီးယူႇသႃလႃးၼႆႉ 1 ယူႇၸၼႃႇၼႆႉ မီးသႃလႃးၼိုင်ႈလင် ၼိုင်ႈလင် မီးယူႇတႃႇ 20 လင်။ ၽႂ်ၶႂ်ႈယၢၵ်ႈသင်ၵေႃႈ ၵႂႃႇၵိၼ်တီႈၼၼ်ႈတိၵ်းတိၵ်းဢႃႈ။ ဝၼ်းၼိုင်ႈၼႆႉ မူတ်းယူႇ 300,000 ၶမ်းဢႃႈ။ 300,000 မိူဝ်ႈလဵဝ်ၼႆႉ ဢမ်ႇၸႂ်ႈ 300,000 ၶမ်းတႄႉတႄႉဢႃႈ၊ ၶႅပ်းၶမ်းတႄႉတႄႉ။ 1 လိူၼ်ၼႆႉ မၼ်းတေမူတ်းၵႃႈႁိုဝ်ယဝ်ႉ။ 1 ပီၵေႃႈ သမ်ႉလူႇတႃႇ 20,000 ပီဢႃႈ။ လူႇတၢၼ်းၵူၼ်းၼႆႉ ၽႂ်ၶႂ်ႈမႃးၵေႃႈ ပိူၼ်ႈပေႃးဢမ်ႇႁဵတ်းၵၢၼ်ႁဵတ်းငၢၼ်းဢႃႈ၊ ဢမ်ႇႁဵတ်းၵၢၼ်သင်ဢႃႈ၊ ၶႂ်ႈယၢၵ်ႈသင်ၵေႃႈ လူဝ်ႇမႃးၶဝ်ႈသႃလႃးမၼ်းၼႆႉၵေႃႈ ၵိၼ်တိၵ်းတိၵ်းဢႃႈ။ ၶႂ်ႈယၢၵ်ႈၼမ်ႉၵေႃႈမီး၊ ၶႂ်ႈယၢၵ်ႈၶဝ်ႈၵေႃႈမီး၊ ၶႂ်ႈယၢၵ်ႈမၢၵ်ႇမႆႉၵေႃႈမီး၊ လဵင်ႉတဵမ်ထူၼ်ႈ၊ လဵင်ႉတဵမ်ထူၼ်ႈ။ ၵမ်းၼႆႉ ပေႃးဝႃႈ ဝၢႆးသေမၼ်းလူႉတၢႆႁၢႆၵႂႃႇယဝ်ႉၼႆၵေႃႈ မၼ်းၶိုၼ်ႈၵႂႃႇယူႇတီႈ တႃႇဝတိင်ႇသႃႇ။ တႃႇဝတိင်ႇသႃႇၼႆႉ ပဵၼ်သၢမ်ဢႃႈ၊ ၸၼ်ႉသၢမ် ယူႇၸၼ်ႉသၢမ်။ ယဝ်ႉၵေႃႈ မၼ်းမီးၽီ ၶုၼ်ၽီယူႇ 33 ၸဝ်ႈ ၵႂႃႇယူႇတီႈပုၼ်ႉ။ မၼ်းလႆႈတၢၼ်းယၢင်ႇၼႆႉ ပိူၼ်ႈႁွင်ႉဝႃႈ လူႇတၢၼ်ႇတူၼ်ႈ လႆႈတၢၼ်ႇၸိူဝ်ႉ ဢင်ႇၵုလၼႃႇ။ ၵမ်းၼႆႉ ဝၢႆးသေၼၼ်ႉယဝ်ႉၼႆ သမ်ႉမီးဢိၼ်းတႃးၼႆႉ ၸဝ်ႈဢိၼ်းတႃးၼႆႉ မႃးၺႃးမိူဝ်ႈပၢၼ်ၽြႃးၸဝ်ႈၵေႃးတမႁဝ်းၼႆႉ ဢိၼ်းတႃးၼၼ်ႉၼႃႇ။ ၵမ်းၼႆႉ မၼ်းသမ်ႉလႆႈလူႇၽြႃးၸဝ်ႈဢသၸိ ဢၼ်ပၼ်ႇၸဝၵ်ႉၵီႇ သူႇထီႉႁႃႈ လႆႈလူႇသင် လႆႈလူႇၶဝ်ႈဢၼ်ၼိုင်ႈၵူၺ်း ၶဝ်ႈဝၢၼ်ႇၼိုင်ႈၵူၺ်း။ ၵွပ်ႈပိူဝ်ႈၸိူင်ႉႁိုဝ်လႃႇ ဢၼတ်ႉတလူႇဢၼတ်ႉတ မၼ်းလူႇ မၼ်းႁၼ်ၽွၼ်းလီဝႃႈ ဢေႃႈ ပေႃးၵဝ်လႆႈလူႇၶဝ်ၸဝ်ႈ ၶဝ်ၸဝ်ႈၵေႃႈလႆႈၵိၼ်၊ ပေႃးၶဝ်ၸဝ်ႈလႆႈၵိၼ်ၼေႃႈ ၶဝ်ၸဝ်ႈတေလႆႈပတိပတ်ႉ ႁႃတၢင်းဢွၵ်ႇပူၼ်ႉတုၵ်ႉၶ။ မၼ်းယိင်ႈဢၢၼ်းၸိူင်ႉၼၼ် မၼ်းလူႇပွႆႇ မၼ်းပဵၼ်ႁွင်ႉ တႃႇၼဝိသုတ်ႉထိ။ ၵၢၼ်ဢၼ်ႁဝ်းလူႇႁဝ်းတၢၼ်းၼၼ်ႉၼႆႉ ႁဝ်းဢမ်ႇတွင်ႈလူႇၼမ်လူႇယႂ်ႇၵေႃႈ ဢမ်ႇပဵၼ်သင်။ ၶိုဝ်းႁဝ်းမီးၸႂ်ဝႃႈ ႁဝ်းလူႇပိူဝ်ႈသင် မိူၼ်ၼင်ႇႁဝ်းၵႂႃႇလၢင်ႉဝၢၼ်ႇ ၶဝ်ႈလိူဝ်ႁဝ်းၼႆႉ ႁဝ်းၵႂႃႇဝိုတ်ႉတူၵ်းတီႈႁိမ်းမူတ်ႉမူတ်ႉ လႆႈၵိၼ်ၵေႃႈပဵၼ်တႃႇၼ ဢၼ်ၼႆႉၵေႃႈပဵၼ်ၵုသူဝ်ႇ။ ၵမ်းၼႆႉ ဝၢႆးသေမၼ်းတၢႆၵႂႃႇႁဝ်းၼႆႉ မၼ်းၵေႃႈၵႂႃႇၵိူတ်ႇၶိုၼ်ႈမိူင်းၽီ လူႇၶဝ်ႈဢၼ်လဵဝ်ၵၼ်။ ၵမ်းၼႆႉ ဝၢႆးသေၽြႃးပဵၼ်ၸဝ်ႈႁဝ်း လႆႈပဵၼ်ၽြႃးပဵၼ်ၸဝ်ႈမႃး 7 ဝႃႇ ၵႂႃႇႁေႃးတြႃးပၼ်မႄႈမၼ်းၸဝ်ႈ တီႈမိူင်းၽီပုၼ်ႉ။ ပေႃးႁေႃးတြႃးပဵၼ်မိူင်းၽီယဝ်ႉၼႆၵေႃႈ ၶဝ်သွင်ၵေႃႉ မၼ်းပဵၼ်တႆးၵေႃႉၵၼ်ၼႃႇ ဢိၼ်းတႃးလႄႈ ဢၼ်ဢင်ႇၵုလၼႆႉ ပဵၼ်တႆးၵေႃႉၵၼ် မႃးထွမ်ႇၽြႃးပဵၼ်ၸဝ်ႈ။ ၵမ်းၼႆႉ ၽီမၼ်းမီးယူႇႁူၵ်းၶူင်းၼေႃႈ၊ ၵမ်းၸဝ်ႈၼိုင်ႈမႃး ၸဝ်ႈၼိုင်ႈမႃး၊ ပေႃးၸဝ်ႈၼိုင်ႈမႃး ၸဝ်ႈၼိုင်ႈမႃးယဝ်ႉၼႆၵေႃႈ ဢၼ်တီႈမၼ်းလူႇၼမ်ၼမ် တႃႇ 20,000 ပီၼၼ်ႉ ၵူၼ်းတင်းဝၢၼ်ႈတင်းမိူင်းၼႆႉ ဢမ်ႇၵႂႃႇႁဵတ်းၵၢၼ်ႁႃႉ မႃးၵိၼ်ၶွင်မၼ်းၵူၺ်း။ ပေႃးဝႃႈၶုၼ်ၽီၸၼ်ႉၸၼ်ႉမႃးၼႆႉ မၼ်းပၢႆႈယၢၼ်ၵႆၽြႃးပဵၼ်ၸဝ်ႈၵႂႃႇ တႃႇ 22 လၵ်းဢႃႈ။ တႄႇဝႃႈ ဢိၼ်းတႃး ဢၼ်လႆႈလူႇၶဝ်ႈဝၢၼ်ႇလဵဝ်ၼႆႉ ဢမ်ႇပၢႆႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ လူႇတၢၼ်ႇၸိူဝ်ႉ လႆႈတၢၼ်ႇတူၼ်ႈ၊ လူႇတၢၼ်ႇၸိူဝ်ႉၽၼ်း လႆႈတၢၼ်ႇတူၼ်ႈ၊ လူႇတၢၼ်ႇၸိူဝ်ႉမႆႉပေႃးထိ လႆႈတၢၼ်ႇတူၼ်ႈပေႃးထိ။ ၵွပ်ႈပိူဝ်ႈသင်လႃႇ လူႇၺႃးသႃႇသၼႃႇ လူႇၺႃးၸဝ်ႈဢၼတ်ႉတ။ ပေႃးႁဝ်းမီးၸႂ် ႁဝ်းဝႆႉၸႂ်လူႇၼႆႉ ဢီးလူဢွၼ်ႇၵေႃႈ ပဵၼ်ၵုသူဝ်ႇ။ မၼ်းဢမ်ႇၸႂ်ႈဝႃႈ ႁဝ်းလူဝ်ႇမီးငိုၼ်းပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ ၵေႃႈလူႇဢမ်ႇၸႂ်ႈ။ ပေႃးႁဝ်းၶဝ်ႈၼိုင်ႈဝၢၼ်ႇ ႁဝ်းယိင်ႈဢၢၼ်း ဢေႃႈ ၸဝ်ႈၶဝ်တုၵ်ႉၶတႄႉလႄႈ ပတိပတ်ႉႁဵတ်းတႄႉၼႆ ပေႃးႁဝ်းၺႃးသႃႇသၼႃႇ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ။ ဢၼ်မိူဝ်ႈၸဝ်ႉၼႆႉ ၵွပ်ႈပိူဝ်ႈသင်လႃႇ မၼ်းလူႇၺႃးရႁၢၼ်းတႃႇ လူႇၺႃးၸဝ်ႈဢသၸိ ယင်းပႆႇလူႇၺႃးၽြႃးပဵၼ်ၸဝ်ႈတၢင်းၼၼ်ႉ လူႇၸဝ်ႈဢသၸိၵူၺ်း ယင်းလႆႈၵုသူဝ်ႇတၢင်းၼၼ်ႉ။ ၵမ်းၼႆႉ မၼ်းလူႇဢတ်ႉတ၊ ဢတ်ႉတလႄႈ ဢၼတ်ႉတၼႆႉ မၼ်းလုၵ်ႉတီႈလဵဝ်ၵၼ်မႃး။ ဢတ်ႉတလႄႈ ဢၼတ်ႉတ၊ ဢတ်ႉတႁႂ်ႈပဵၼ်သင်လႃႇ ၵဝ်ဢႃႈ။ ဢတ်ႉတတၢင်းၼွၵ်ႈပဵၼ်သင် လုၵ်ႈၵဝ် လၢၼ်ၵဝ် ႁိူၼ်းၵဝ် သူၼ်ၵဝ် ႁႆႈၵဝ် ၼႃးၵဝ် ငိုၼ်းၶမ်းၵဝ် ဝူဝ်းၵႂၢႆးၵဝ် ဢၼ်ၼႆႉ ဢတ်ႉတတၢင်းၼွၵ်ႈဢႃႈ။ ပေႃးမႄႈၶဝ်မႃးႁၼ်တုၵ်ႉၶၼႆႉ မၼ်းယင်းတိုၵ်ႉပဵၼ်ၸိူင်ႉၼၼ်တိၵ်းတိၵ်းဢႃႈ။ ၵမ်းၼႆႉ ပေႃးမႃးၼင်ႈ မွၵ်ႈၸူဝ်ႈမူင်း 2 ၸူဝ်ႈမူင်းၼႆႉ မၼ်း ၵမ်းၼႆႉ လုၵ်ႈၵဝ်ဢမ်ႇမီးယဝ်ႉဢႃႈ၊ လၢၼ်ၵဝ်ၵေႃႈဢမ်ႇမီး၊ ႁိူၼ်းၵဝ်ၵေႃႈဢမ်ႇမီး၊ ႁႆႈၵဝ်ဢမ်ႇမီး၊ ၼႃးၵဝ်ဢမ်ႇမီး၊ ဝူဝ်းၵႂၢႆးၵဝ်ၵေႃႈဢမ်ႇမီး၊ မိူဝ်ႈလဵဝ်ၼႆႉ ၵဝ်ၸဵပ်းၼႃႇဢႃႈ၊ ၶႃၵဝ်ၸဵပ်းၼႃႇ။ ၵမ်းၼႆႉ ႁၼ်ၵဝ်ၼႆႉ တီႈႁဝ်းဝႃႈ ႁၵ်ႉလုၵ်ႈႁၵ်ႉလၢၼ် မၼ်းဢမ်ႇမီးဢႃႈ၊ ၵဝ်ႁၵ်ႉၵဝ်လိူဝ်ပိူၼ်ႈၼႃႇ၊ ဢၼ်ၼၼ်ႉၼႃႇ ပဵၼ်ဢတ်ႉတ။ ၶႃၵဝ်ၸဵပ်း ဢူဝ်း ၼင်ႇႁိုဝ်ပေႃးတၼ်းၼႆႉ ႁူဝ်ၵဝ်တေၶၢတ်ႇယဝ်ႉဢႃႈ၊ မိုဝ်းၵဝ်တေၶၢတ်ႇယဝ်ႉဢႃႈ၊ ၶႃၵဝ်တေႁၵ်းယဝ်ႉဢႃႈ၊ ၼိူဝ်ႉၵဝ်တေသိၵ်ႇမူတ်းယဝ်ႉ ပေႃးတၼ်းၼႆႉ တၼ်းလိူဝ်ၼႆႉ။ ဢၼ်ၼႆႉ ႁၼ်ၵဝ်ဢႃႈ။ ဢၼ်ပေႉမၼ်း သမ်ႉပဵၼ်သင်လႃႇ၊ မၼ်းဢမ်ႇၸႂ်ႈၵဝ်ၼႆႉ ဢၼတ်ႉတ။ မၼ်းယူႇတီႈလဵဝ်ၵၼ်ၼႃႇ၊ မၼ်းမိူၼ်ၼမ်ႉလႄႈၼမ်ႉမၼ်း မၼ်းယူႇတီႈလဵဝ်ၵၼ်သေတႃႉၵေႃႈ မၼ်းဢမ်ႇၶဝ်ႈၵၼ်။ ဢတ်ႉတလႄႈ ဢၼတ်ႉတၼႆႉ ဢတ်ႉတၼႆႉ ဢဝ်ပဵၼ်ၵဝ်မူတ်းဢႃႈ တီႈၵူၼ်းဢႃႈ။ တေႃႇဝၢၼ်ႈတေႃႇမိူင်းဢႃႈ၊ မိူင်းမၢၼ်ႈ ၸႃႇတိဝၢၼ်ႈၼႂ်းမိူင်းမၢၼ်ႈၼႆႉၵေႃႈ မိူင်းၵဝ်ၼႆႉ တီႈၵူၼ်းဢႃႈ။ မိူဝ်ႈလဵဝ် တီႈမၼ်းပဵၼ်ယူႇ မိူင်းၵဝ်ၼႆႉ၊ တေႃႇထိုင်ဝၢၼ်ႈၵေႃႈ တေႃႇထိုင်ဢိူင်ႇၵေႃႈ ဢိူင်ႇၵဝ်ၼႆႉ ၶုၼ်ၼႃႇ၊ တေႃႇထိုင်ဝၢၼ်ႈၵေႃႈ ဝၢၼ်ႈၵဝ်ၼႆႉ။ ၸဝ်ႈသၢႆၵေႃႈ မိူၼ်ၵၼ်ဢႃႈ၊ ဢၼ်ၼႆႉပဵၼ်ၵျွင်းၵဝ်ၼႆႉ၊ ၼႆႉပဵၼ်ၶွင်ၵဝ်မူတ်းမူတ်းဢႃႈ တီႈၵူၼ်းဢႃႈ ၵဝ်ၼႆႉ။ ဢၼ်ပေႉမၼ်းလႆႈ ႁႂ်ႈပဵၼ်မီးၵဝ်၊ ၵဝ်မီးဝၢတ်ႇႁူၺ်ႇလဵဝ် ၵဝ်ၵေႃႈယွၼ်းၵိၼ်ၵေႃႈယဝ်ႉဢႃႈ၊ ၵဝ်တေၵိၼ်သင်ၵေႃႈ ဢိမ်ႇၵႂႃႇၵေႃႈယဝ်ႉ၊ ၵဝ်လႆႈပတိပတ်ႉၵႂႃႇၵေႃႈယဝ်ႉ။ ဢၼ်ၼႆႉ ဢၼ်ပေႉမၼ်းလႄႈ ႁဝ်းတၢႆၵေႃႈ ႁဝ်းဢမ်ႇဢဝ်မိူဝ်းၸွမ်း၊ ႁႆႈၼႃးၶႅင်ႈႁဝ်းၵေႃႈ မၼ်းဢမ်ႇမိူဝ်းၸွမ်း။ ပေႃးမႃးဝူၼ်ႉတူၺ်းလီလီ ၼႂ်းႁေႃၼႂ်းႁိူၼ်းဝႃႈ ႁဝ်းဝူၼ်ႉဝႃႈပဵၼ်ၶွင်ၵဝ်၊ ပေႃးၵႂႃႇတူၺ်း တွၵ်ႇၵႄႇၵေႃႈမီး၊ မူတ်ႉၵေႃႈမီး၊ မူတ်ႉၵေႃႈ မၼ်းၵေႃႈဝႃႈပဵၼ်ၶွင်မၼ်းၼၼ်ႉၼႃႇ၊ ႁိူၼ်းႁဝ်းယူႇၼၼ်ႉ ဢၼ်မူတ်ႉၵေႃႈယူႇ ၸွၵ်း ယၢင်ႇၵေႃႈ မႅင်းၵေႃႈယူႇ ပူၵ်ႇၵေႃႈယူႇဢႃႈ၊ မၼ်းၵေႃႈဝႃႈပဵၼ်ႁိူၼ်းမၼ်းၼႃႇ၊ ႁဝ်းသမ်ႉဝႃႈပဵၼ်ႁိူၼ်းႁဝ်းဢႃႈ မၼ်းဢမ်ႇၸႂ်ႈ။ ၶဝ်ၵေႃႈဝႃႈပဵၼ်ႁိူၼ်းၶဝ်။ ဢၼ်တေပေႉလႆႈၼႆႉ မၼ်းၼင်ႇႁၼ်တုၵ်ႉၶ၊ တုၵ်ႉၶၼမ်ၶိုၼ်ႈလီၶႃႈၼႃႇ။ ႁၼ်ၸဵပ်း မိူၼ်တီႈၸဝ်ႈဝႃႈ ဢထိပၢႆးပၼ်ၼၼ်ႉၼႃႇ။ ၵုသူဝ်ႇပႃႇရမီႇႁဝ်းလီၼႃႇဝႃႈ မၼ်းငၢႆႈငၢႆႈၶႃႈ။ ဢၼ်တေႁူႉၸၵ်းဝႃႈ တုၵ်ႉၶ ဢမ်ႇၸႂ်ႈၵဝ် ဢၼတ်ႉတၼႆႉ ယၢပ်ႇၼႃႇ။ မၼ်း ပေႃးဢမ်ႇၺႃးသႃႇသၼႃႇၼႆႉ ၺႃးသႃႇသၼႃႇၵေႃႈ ပေႃးမၼ်းဢမ်ႇမီးၵူၼ်းသွၼ် မၼ်းဢမ်ႇမီးၵူၼ်းႁူႉၵေႃႈ မၼ်းဢမ်ႇဝႃႈလႆႈၶႃႈ။ ႁဝ်းထွမ်ႇၼႆႉငၢႆႈဢႃႈ။ တႄႉႁဝ်းၵႂႃႇ ႁဝ်းတေမႃးပတိပတ်ႉ ႁဝ်းတေလႆႈထွမ်ႇၺႃး ပိူၼ်ႈႁွင်ႉဝႃႈ တြႃးသဵတ်ႈၸႃႇ တြႃးဢၼ်တႄႉၼႆႉ ႁႃယၢပ်ႇ။ ႁဵတ်းသင်လႄႈ မၼ်းဝႃႈဢၼ်တႄႉ၊ မၼ်းၸဵပ်း မၼ်းမီးတႄႉ။ မႄႈၶဝ်ဝႃႈ ၸင်ႇမီးတႄႉ၊ ၸဵပ်းၸင်ႇမီးတႄႉ၊ ၸင်ႇၸဵပ်းတႄႉ ၸင်ႇၸဵပ်းတႄႉ၊ ၸဵပ်းတႄႉဝႃႈ။ ထၢမ်ၵူႈၵေႃႉ။ ၸဵပ်းတႄႉၼေႃႈ၊ ၸဵပ်းၼႆႉမီးၼေႃႈ။ ၼႆႉ ဢၼ်ၸဵပ်းၼၼ်ႉ ၵွင်ႉဝႆႉၼႃႇ၊ ဢၼ်ၸဵပ်းၼၼ်ႉ ပိူၼ်ႈႁွင်ႉဝႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁဝ်းလႆႈၶၼ်ႇထႃႇမႃးၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႅတ်ႈသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ လႆႈတူဝ်တုၵ်ႉၶမႃး ၵွပ်ႈပိူဝ်ႈလႆႈၶၼ်ႇထႃႇလႄႈ ၸင်ႇတေပဵၼ်ၸဵပ်း။ ၵမ်းၼႆႉ ဢၼ်ႁူႉၸၵ်းဝႃႈ ၸဵပ်းၼႆႉပဵၼ်တုၵ်ႉၶၼႆႉ ပိူၼ်ႈႁွင်ႉဝႃႈ သမုတယႁဵတ်ႇ။ ဢၼ်ႁဵတ်းႁႂ်ႈၵဝ်ၵိူတ်ႇၵိူတ်ႇတၢႆတၢႆ ထဝ်ႈတၢႆ ၵိူတ်ႇတၢႆ၊ ပေႃးတၢႆတေလႆႈၵိူတ်ႇ ပေႃးၵိူတ်ႇတေလႆႈတၢႆ၊ ပေႃးႁဝ်းဢမ်ႇၵိူတ်ႇၵေႃႈ ႁဝ်းဢမ်ႇတၢႆ၊ ပေႃးႁဝ်းဢမ်ႇတၢႆၵေႃႈ ဢမ်ႇၵိူတ်ႇဢႃႈ။ ၼိပ်ႉပၢၼ်ႇၼႆႉ သွၼ်ႁႂ်ႈဢမ်ႇၵိူတ်ႇယဝ်ႉၵေႃႈ ဢမ်ႇတၢႆ။ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ။ ယွမ်းႁပ်ႉမၼ်းၼႃႇ တုၵ်ႉၶၼႆႉ ယႃႇပေၵူဝ် ယႃႇပေပၢႆႈ၊ ပၢႆႈၵေႃႈဢမ်ႇပူၼ်ႉ၊ ၵူဝ်မၼ်းၵေႃႈ မၼ်းလႅၼ်ႈၸွမ်းၵူၼ်းႁဝ်းတိၵ်းတိၵ်းဢႃႈ။ မိူၼ်ၸဝ်ႈဝႃႈ မိူဝ်ႈၸဝ်ႉၼႃႇ ႁဝ်းမႃးဝူၼ်ႉတူၺ်းလီလီ ၶိုဝ်းမၼ်းမီးၼႃႇ မၢင်ပွၵ်ႈ ယၢင်ႇၸဝ်ႈၶဝ်ၼႆႉ လူႇယၢင်ႇၵေႃႈ ဢမ်ႇသူးပၼ်ပွၼ်း၊ တၵ်းဝၢတ်ႇ သႂ်ႇဝၢတ်ႇၵေႃႈ ၶဝ်ဢမ်ႇပၼ်ပွၼ်း ပဵၼ်သင်ၵေႃႈ ဢမ်ႇႁူႉၼႆ။ ၵႂၢမ်းပွၼ်းမၼ်း သမ်ႉဝႃႈ ၸိုဝ်ႈ ဢႃႇယု ဝၼ်ႇၼင်ႇ သုၶင်ႇ ပလင်ႇ ဝႃႈ ၶိုဝ်း ဢႃႇယုယိုၼ်းယၢဝ်းဢႃႈ ၸင်ႇၶႂ်ႈဢသၢၵ်ႈယၢဝ်းဢႃႈ၊ ဢသၢၵ်ႈယၢဝ်းလီယူႇဢႃႈ၊ ဢႃႇယုယၢဝ်းလီယူႇၶႃႈၼႆႉ၊ ဢႃႇယုယၢဝ်းလီယူႇဢႃႈ။ ႁႃး ႁႃး ဢမ်ႇလီဢႃႈ။ ၼၼ်ႉၼႃႇ ဢမ်ႇတူဝ်ၶႂ်ႈဢႃႇယုယၢဝ်းဢႃႈ။ ဝၼ်ႇၼင်ႇဝႃႈ ဢႃႇယုၼႆႉ ၶိုဝ်းဢသၢၵ်ႈယိုၼ်းယၢဝ်းဢႃႈ၊ ဝၼ်ႇၼင်ႇ ၶိုဝ်းမီးၽိဝ်ၽၼ်းငၢမ်းဢႃႈ၊ ယိင်ႈထဝ်ႈယိင်ႈႁဵဝ်ႇဢႃႈ၊ ယိင်ႈထဝ်ႈယိင်ႈၼုမ်ႇၶႃႈ။ ယိင်ႈဢသၢၵ်ႈၵႄႇၵေႃႈ ယိင်ႈႁဵဝ်ႇဢႃႈၼေႃႈ။ မၼ်းၼုမ်ႇလႆႈ၊ ယွၼ်းၵိုဝ်းၵေႃႈယွၼ်း ပၼ်ၵိုဝ်းၵေႃႈပၼ်၊ ၵူၼ်းပၼ်ၵေႃႈတေထဝ်ႈယူႇဢႃႈ၊ ၵူၼ်းယွၼ်းၵေႃႈတိုၼ်းတေထဝ်ႈဢႃႈ။ ပၼ်ဝၼ်းၼိုင်ႈၵေႃႈ ထဝ်ႈဝၼ်းၼိုင်ႈဢႃႈ၊ ယွၼ်းဝၼ်းၼိုင်ႈၵေႃႈ ထဝ်ႈဝၼ်းၼိုင်ႈဢႃႈ။ သုၶင်ႇဝႃႈ ႁႂ်ႈမီးသုၶတလွတ်ႇဝႃႈ။ ႁဝ်းမႃးဝူၼ်ႉတူၺ်း မၼ်းမီးသုၶ။ တင်ႈတႄႇလုၵ်ႉၵၢင်ၼႂ်ၸဝ်ႉမႃးၼႆႉ လႆႈလူလႄးမၼ်းမူတ်းဢႃႈၼႆႉ။ တင်ႈတႄႇႁူဝ် တိုၼ်ႇၸဝ်ႉမႃး ပေႃးၶီႈတႃမီး ဢမ်ႇလၢင်ႉၼႃႈၵေႃႈဢမ်ႇလႆႈ၊ ပေႃးဢမ်ႇသီၶဵဝ်ႈၵေႃႈ သူပ်းမဵၼ်၊ လူဝ်ႇၶီႈလူဝ်ႇယဵဝ်ႈ ပဵၼ်တုၵ်ႉၶမူတ်းဢႃႈ။ ႁဝ်းမႃးဝူၼ်ႉတူၺ်းၼႆႉၵေႃႈ ႁဝ်းတႄႇဝႃႈမၼ်းႁၼ်ယၢပ်ႇ ၵွပ်ႈပိူဝ်ႈသင်လႄႈမၼ်းႁၼ်ယၢပ်ႇ ဢတ်ႉတမၼ်းသုမ်ႇဝႆႉ ဢတ်ႉတမၼ်းပိၵ်ႉဝႆႉ ဢတ်ႉတႁဝ်းၼႆႉ ၵိလေႇသႃႇႁဝ်းၼႆႉ ၽႅၼ်ႇလိၼ်မိူင်းၼႆႉ ၼႃယူႇ 240,000 ယူၸၼႃႇ ၽႅၼ်ႇလိၼ်မိူင်းႁဝ်းယူႇၼႆႉ ဢတ်ႉတၼႆႉၼႃလႄႈၼႆႉ ဢၼ်မၼ်းမႃးသုမ်ႇ မၼ်းၶိုဝ်းႁဝ်းႁၼ်ၼၼ်ႉၼႆႉ ပိူၼ်ႈႁွင်ႉဝႃႈၵိလေႇသ် ႁၢမ်ႈယုတ်း ႁၢမ်ႈသင်ၼႃႇ ယႃႇပေႁဵတ်းယဝ်ႉ တၢင်းလီၼၼ်ႉ မၼ်းတုၵ်ႉၶၼႃႇ။ ယႃႇပေၶဝ်ႈဝႃႈ ၸွမ်းဢၼ်ၵမ်ႇမထၢၼ်းၼႆႉ ပေႃးၵႂႃႇမိူဝ်ႈလႂ်ၵေႃႈ ၼၼ်ႉၶိုဝ်းၼင်ႈ 1 ၸူဝ်ႈမူင်း 2 ၸူဝ်ႈမူင်း ဢူဝ်ႈ မၼ်းတုၵ်ႉၶၼႃႇ။ ၼႆႉ ဢၼ်ၼႆႉ ၵိလေႇသ်ဢႃႉ ၵိလေႇသႃႇပဵၼ်တူဝ်ၼၼ်ႉၼႃႇ ႁၢမ်ႈၼႆႉ ႁၢမ်ႈ ၵေႃႈၼႆ ယုတ်း ၵိုတ်းၼႆႉ ႁၢမ်ႈၵိုတ်းၼႆႉ ၵိလေႇသ်ၼၼ်ႉၼႃႇ ပေႃးပႄပဵၼ်ၵႂၢမ်းတႆး ႁၢမ်ႈၵိုတ်း ပိူၼ်ႈမီးလူတ်ႉ ပေႃးၶီႇသဵင်ၵႄႇၵေႃႈ ပေႃးဢမ်ႇသႂ်ႇမူၵ်ႇႁူဝ် မၼ်းတေပဵၼ်ၵိုတ်း ၸွမ်းတၢင်းၵေႃႈမီးလူးၼေႃႈ ပေႃးၵႃႈၵိုတ်းၵမ်းၼိုင်ႈၼႆႉ ၵိုတ်းသင်လႃႇ ၵိုတ်း ၵိုတ်း ပေႃး မၼ်းတုၵ်ႉၶၼႃႇ လုၵ်ႉဢႆႈ ပၢႆႈဢႆႈ ၽိုၼ်ႉဢႆႈၼႆႉ ဢၼ်ၼႆႉပဵၼ်ၵိလေႇသ် ဢၼ်ၼႆႉၵိလေႇသ်လူင် ပေႃးႁဝ်းပူၼ်ႉ ပေႃးႁဝ်းဢူတ်း ဢၼ်ၼၼ်ႉလႄႈၵေႃႈ ၵႂႃႇ တီႈလႂ်ၵႂႃႇတီႈလႂ် ၵႂႃႇၸွမ်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵႂႃႇလႂ်ၵေႃႈၵႂႃႇ ပေႃးမီးမၢၵ်ႇတႃသွင်ႁူၺ်ႇ ႁူၺ်ႇၼိုင်ႈ ႁၼ်ၸဵပ်း ၸဵပ်းၼႆႉမီးၵူႈၵေႃႉ ယိင်ႈထဝ်ႈယိင်ႈတုၵ်ႉၶ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ တီႈလႅၼ်ႈၵေႃႈယၢပ်ႇ မၼ်းဢမ်ႇမိူၼ်ၵဝ်ႇ ယႃႇပေၶႂ်ႈဢသၢၵ်ႈယိုၼ်းယၢဝ်း တုၵ်ႉၶ။ ပေႃးယဝ်ႉၶဵဝ်ႈဝႅင်ၵဵဝ်ႈၵေႃႈ ၶမ်ၶဵဝ်ႈၶမ်သင် ၶူၼ်ႁူဝ်ၵေႃႈ ပေႃးၶၢဝ်ၶၢဝ်ၼႆႉ ပေႃးယူႇယူႇ သမ်ႉလူဝ်ႇယွမ်းပၼ်မၼ်းၼႆႉ တုၵ်ႉၶၼႃႇ မၼ်းၸေႃႇသီႇ ယႃႇပေၶႂ်ႈဢသၢၵ်ႈယိုၼ်းယၢဝ်း တေလႆႈလႆႈတၢမ် ပုတ်ႉထၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၸဝ်ႈ ႁၼ်ၸဵပ်း ၸဵပ်းၼႆႉ မၼ်းပဵၼ်ၵၢၼ်မၼ်း ႁဝ်းၵႂႃႇသင်ႇ ႁဝ်းၵႂႃႇၸွမ်းမၼ်းလႄႈ မၼ်းႁဵတ်းၵၢၼ်ၶွင်မၼ်း မၼ်းလႅၵ်ႈလၢႆႈၶၢႆႉယူႇ ၵူႈၶိင်ႇၶၢဝ်းယၢမ်းၼႃႇ ပိူၼ်ႈႁွင်ႉၼႃႇ မၼ်းၸဵပ်းဢၼ်လဵဝ်ဢႃႈ ၵမ်းၸဵပ်း ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၼ်ႇ ဢၼ်ၼႆႉ မၼ်းၶၢႆႉတိၵ်းတိၵ်းဢႃႈ မၼ်းပိၼ်ႇတိၵ်းတိၵ်းဢႃႈ တေႃႇၸဵပ်းမၼ်းယင်းပိၼ်ႇဢႃႈ ၵေႃႈၼႆႁႃႉ ဢၼ်ႁၼ်ၸိူင်ႉၼႆၼႆႉ မၼ်းႁဵတ်းႁႂ်ႈၵဝ်ပျေႃႇဢႃႈ ႁဵတ်းႁႂ်ႈၵဝ်တုၵ်ႉၶ ဢေႃႈ မၼ်းတုၵ်ႉၶ တုၵ်ႉၶၼႆႉ မၼ်းမီးတီႈလႂ်ဢႃႈ မၼ်းဢမ်ႇၸႂ်ႈ မၼ်းမီးတီႈၼႆႈ မီးတီႈၸႂ်ၵဝ်ၼႆႉ ၸႂ်ႁူႉ သမ်ႉတေလႆႈႁဵတ်းၸိူင်ႉလႆႈတတ်းလႆႈၼႃႇ ဢၼ်ၼႆႉ ႁဝ်းႁူႉဝႃႈ ႁၼ်ၸဵပ်း ႁူႉၸဵပ်းပဵၼ်တုၵ်ႉၶ ဢၼ်ၼႆႉ ႁၼ်ယဝ်ႉ မၢၵ်ႇတႃ ၽြႃးပဵၼ်ၸဝ်ႈႁူၺ်ႇၼိုင်ႈလႆႈဢႃႈ ဢၼ်ၼႆႉ ႁၼ်ယဝ်ႉ ၵေႃႈၼႆ သမ်ႉလူဝ်ႇလႆႈဝူၼ်ႉ ၸဵၼ်ႇၸႃႇ ပိၸႃႇရၼႃႇ ဝူၼ်ႉၸဵၼ်ႇၸႃႇၸိူင်ႉႁိုဝ်ၼႆ ဢေႃႈ တုၵ်ႉၶၼႆႉ မီးတႄႉၼေႃႈ ၼႆႉ တုၵ်ႉၶၼႆႉ မီးတႄႉ ဢမ်ႇဝႃႈလႆႈ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ပေႃးမၼ်းၶႃၵေႃႈဢမ်ႇမီး ၸဵပ်းမီးၼႆႉ ၸဵပ်းပဵၼ်တုၵ်ႉၶ ဝႃႈဢမ်ႇလႆႈ ဢၼတ်ႉတၼႆႉ ဢၼ်ၼႆႉ လႆႈတင်းႁူၺ်ႇၶႃႈ။ ပေႃးလႆႈတူၺ်းၼႆတိၵ်းတိၵ်း ႁၼ်ယဝ်ႉၵေႃႈ တူၺ်းၵႂႃႇတိၵ်းတိၵ်း ပေႃးႁၼ်တူၺ်းၵႂႃႇတိၵ်းတိၵ်းၵေႃႈ ၼိပ်ႉပၢၼ်ႇၼႆႉ ဢမ်ႇယွၼ်းၵေႃႈ တိုၼ်းၵႂႃႇ ပေႃးဢမ်ႇႁၼ်ဢၼ်ၼႆႉတႄႉ ၶႂ်ႈယွၼ်းၵေႃႈ ယွၼ်းဢမ်ႇၵႂႃႇ။ ၽြႃးပဵၼ်ၸဝ်ႈ ၵိူတ်ႇမႃးတင်းပၢၵ်ႇသူႇ မႃးယူႇသွင်ၼႃႈႁဝ်းၵေႃႈ ဢမ်ႇၵႂႃႇလႆႈ ဢမ်ႇၸွႆႈလႆႈ လူဝ်ႇလႆႈႁူႉ။ ပေႃးဝႃႈမႃးယွၼ်းတႄႉတႄႉၵေႃႈ မီးသွင်တူဝ် ႁၼ်ႁူႉ ႁၼ်တုၵ်ႉၶ ႁူႉၸၵ်းဝႃႈ တုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ သွင်တူဝ်ၼႆႉၵူၺ်း။ ပေႃးဝႃႈ မႄႈမႄႈၶဝ်ဢမ်ႇၼင်ႈၸိူင်ႉၼႆၼႆႉ မၼ်း ႁဝ်းပွၵ်ႈၵႂႃႇႁိူၼ်းၼႆႉ ႁူၵေႃႈ သဵင်ၵေႃႈယိၼ်း တႃၵေႃႈလူဝ်ႇတူၺ်း မၼ်းမႃးမူတ်းမူတ်းဢႃႈ မၼ်းဢမ်ႇႁူႉတေဢဝ်ဢၼ်လႂ်ဢႃႈ မၼ်းဢမ်ႇႁူႉတေဢဝ်ဢၼ်လႂ်။ ပေႃးႁဝ်းမႃးၼင်ႈၼႆႉ ႁဝ်းဢမ်ႇၼိုင် ႁဝ်းဢမ်ႇတူၵ်းၼႆႉ ၸဵပ်းမၼ်းမီးတီႈလႂ်ဢႃႈ။ ၵေႃႈၼႆ ဢၼ်တီႈဝႃႈၵဝ်ႁၵ်ႉလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်ဢႃႈ တူဝ်ၵဝ်။ ပေႃးၵဝ်ႁၵ်ႉတူဝ်ၵဝ် ၵဝ်တေဢဝ်ၵဝ်ပူၼ်ႉၼႃႇ။ ဢၼ်တီႈႁဝ်းႁဵတ်းၵၢၼ်ႁိူၼ်းၼႆႉ ႁဵတ်းၵၢၼ်လုၵ်ႈၵၢၼ်လၢၼ် ႁဵတ်းၵၢၼ်ဝၢၼ်ႈၵၢၼ်ၶူင်ၼႆႉ ႁဵတ်းၶူၼ်ႁူဝ်ပေႃးႁွၵ်ႇယဝ်ႉဢႃႈ မၼ်းၵေႃႈဢမ်ႇယဝ်ႉႁဵတ်းပွၵ်ႈ။ ဢၼ်ၼႆႉ ႁဝ်းလူဝ်ႇႁဵတ်းပိူဝ်ႈတူဝ်ႁဝ်း ႁဝ်းဢမ်ႇပဵၼ်လႆႈၵူႈဝၼ်းၼႆၵေႃႈ လိူၼ်ၼိုင်ႈသီႇပွၵ်ႈ ပတိပတ်ႉ ဢၼ်ၼႆႉ ပိူဝ်ႈတူဝ်ႁဝ်းဝႆႉ။ ထမ်းၼႆႉ ဢၼ်တႄႉဢၼ်မၢၼ်ႇလႄႈၼႆၵေႃႈ မၼ်းဢမ်ႇမီးသင်ထႅင်ႈယဝ်ႉဢႃႈ။ မၼ်းဢမ်ႇၸႂ်ႈဝႃႈ ဢေႃႈ ပုတ်ႉထူဝ်း ဢရႁင်ႇ ပုတ်ႉထူဝ်း ဢရႁင်ႇ မၼ်းဢမ်ႇၸႂ်ႈ။ ဢၼ်ၼႆႉ ႁဝ်းၵေႃႈပွင်ႇဝႃႈ ၽြႃးပဵၼ်ၸဝ်ႈၶႃႈ မႃးၸွႆႈၶႃႈၽွင်ႈ မိူဝ်ႈလဵဝ်ၶႃႈတုၵ်ႉၶၼႃႇ။ ပေႃးၽြႃးပဵၼ်ၸဝ်ႈယူႇၵဝ် ဢမ်ႇၸွႆႈမိူဝ်ႈလႂ်။ မိူဝ်းလူဝ်ႇၸွႆႈတူဝ်မိူဝ်းၼႆႉ ၽြႃးပဵၼ်ၸဝ်ႈၸွႆႈလႆႈ။ ဢၼ်ႁဝ်းဝႃႈ ပုတ်ႉထေႃး ဢရႁၼ်ႇ တႄႇဢၼ်တုၵ်ႉၶသဵတ်ႈၸႃႇ ႁဝ်းႁႂ်ႈႁၼ်ၼႆႉ ႁၼ်ၸဵပ်းၼႆႉ မၼ်းတႄႉ ဢၼ်တႄႉဢႃႈ။ ၵေႃႈလီယဝ်ႉဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ၼႆၵေႃႈ ႁဝ်းၵေႃႈ ၸဝ်ႈၵေႃႈလႄႈ ပေႃးဝႃႈၼမ်ၼႆၵေႃႈ ဝေႇလႃးၵေႃႈ ၶႂ်ႈပူၼ်ႉ မႄႈဢွၵ်ႇၶဝ်တီႈလႂ်ၼေႃႈ တေၶႂ်ႈလပ်းၶႂ်ႈၼွၼ်း ဢမ်ႇမီးၽႂ်ၶႂ်ႈထၢမ်သင်ၵႃႈ ဢမ်ႇပွင်ႇၸႂ်သင် မႄႈယီႇလူင်း မႄႈၶဝ်လူင်း ပဵၼ်ၸိူင်ႉ ၶႂ်ႈထၢမ်သင်ထၢမ်ၶႃႈလႄႈ။ ၸဵမ်ၼႆႉ လႆႈၵမ်ႇလႆႉ ၼိုင်ႈ ပႄႇဝႃႈၼႆဝႃႈတႄႉ ၵူၼ်းၵေႃႉ ပိူၼ်ႈမီးၶႅၵ်ႇၼေႃႈ ၸဝ်ႈႁေႃးတြႃးယဝ်ႉ ၶႅၵ်ႇၼေႃႈ ၸဝ်ႈႁေႃးၼႆႉ ၸဝ်ႈၵေႃႈ ၸဝ်ႈမိုၼ်းပႆႇတႃႇ ၵေႃႈသင်ႇယဝ်ႉ ႁႃႉ ၵေႃႈၽွင်ႈယဝ်ႉ ၵေႃႈမိုၼ်းပႆႇတႃႇ ဢူဝ်ႈ ၸဝ်ႈမႃးပႆႇယဝ်ႉ ပႆႇယဝ်ႉ ပႆႇႁူႉ ပႆႇႁူႉ မၼ်းၶႂ်ႈပဵၼ်ၸိူင်ႉပဵၼ် ၼၼ်ႉ ပေႃးမၼ်းၸဵပ်းမႃးၵေႃႈ ၶၢႆႉတၢင်းၼႆႉၼေႃႈ။ တႄႉတီႈဝႃႈ ပေႃးမၼ်းၸဵပ်းၼေႃႈ ပေႃးဝႃႈမၼ်းၸဵပ်း ယႃႇပေၽိုၼ်ႉ ယႃႇပေၶၢႆႉ ယႃႇပေၼိုင် ပွႆႇတိၵ်းတိၵ်း။ မၼ်းမိူၼ် မႄႈၵူၺ်း မႄႈလဵင်ႉၵႆႇဝႃႈ ၸွင်ႇယၢမ်ႈလဵင်ႉၵႆႇ။ မၼ်းမိူၼ်ၵႆႇငွမ်းၶႆႇဢႃႈ၊ ပေႃးငွမ်းတိၵ်းတိၵ်းၵေႃႈ ဢွၵ်ႇလုၵ်ႈဢႃႈ၊ ၵမ်းငွမ်းၵမ်းလုၵ်ႉ ၵမ်းငွမ်းၵမ်းၽိုၼ်ႉ မၼ်းတႅၵ်ႇဢႃႈ၊ ပဵၼ်ၶႆႇႁၢင်ႈပႅတ်ႈဢႃႈ။ ၵမ်းၼႆႉ ၵူဝ်တြႃးဢႃႈ ၵူဝ်ထမ်းဢႃႈ၊ ၵေႃႈ ဢူဝ်ႈ ပေႃးတေၼင်ႈတြႃး ဢူဝ်ႈ လီၵူဝ်ၼႃႇ ၸဵပ်းၼႃႇၼႆ။ ႁၼ်ၸဵပ်းၼႆႉ ယႃႇပေၵူဝ်၊ ၼင်ႈတိၵ်းတိၵ်း။ ပေႃးမၼ်းႁၼ်ၸဵပ်းၵေႃႈ ၼင်ႈသုင်သုင်၊ ယႃႇပေၽိုၼ်ႉလီ။ ပေႃးဢမ်ႇၽိုၼ်ႉၼႆလီ၊ ပေႃးဢမ်ႇၽိုၼ်ႉၼႆ ႁၼ်ၸဵပ်း၊ ၸဵပ်းၼၼ်ႉၼႃႇ ပဵၼ်ထမ်း။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၵူဝ်ၸဵပ်းလူး။ ပေႃးဢမ်ႇမီးၸဵပ်းၵေႃႈ ဢမ်ႇၵူဝ်ၸဵပ်း၊ ပေႃးဢမ်ႇၵူဝ်ၸဵပ်းၵေႃႈ တႃႇတေႁႃတၢင်းဢွၵ်ႇပူၼ်ႉၸဵပ်းၵေႃႈ ဢမ်ႇမီး။ လူင်လူင်လိုမ်းလိုမ်းဢႃႈ၊ ဢၢပ်ႈပိူၼ်ႈတေဢမ်ႇတၢႆဢႃႈ။ ၸဵပ်းၼႆႉ တုၵ်ႉၶပဵၼ်လဵဝ်ၵၼ်ၼႃႇ။ ပိူၼ်ႈႁွင်ႉဝႃႈ ပေႃးဢမ်ႇႁၼ်တုၵ်ႉၶ ဢမ်ႇၵူဝ်တုၵ်ႉၶ၊ ပေႃးဢမ်ႇၵူဝ်တုၵ်ႉၶၵေႃႈ ဢမ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶ၊ ပေႃးဢမ်ႇႁႃတၢင်းဢွၵ်ႇပူၼ်ႉတုၵ်ႉၶၵေႃႈ တေလႆႈတၢႆၵိူတ်ႇတိၵ်းတိၵ်းဢႃႈ။ ၵႃႈသင်မိူၼ်ႁဝ်းယူႇႁိူၼ်းၼႆႉ ဢၢပ်ႈမိူၼ်တေဢမ်ႇတၢႆပွၵ်ႈဢႃႈ၊ ဢမ်ႇတၢႆပွၵ်ႈဢႃႈ၊ ၵဝ်ၼႆႉဢမ်ႇတၢႆပွၵ်ႈဢႃႈၼႆ ပေႃးလိုမ်းတၢႆဢႃႈ။ ဢၼ်ၼႆႉ ႁဝ်းမႃးၽိုၵ်းတၢႆဢႃႈ၊ ၶိုဝ်းမေႃတၢႆဢႃႈ။ ပေႃးမေႃတၢႆဢဝ်ၵႂႃႇ ၽြႃးပဵၼ်ၸဝ်ႈၵႂႃႇတီႈလႂ်ၵေႃႈ ႁဝ်းမိူဝ်း။ ၼိပ်ႉပၢၼ်ႇၼႆႉ ယင်းတိုၵ်ႉလူဝ်ႇၵူၼ်းၼမ်ယူႇ၊ မီးတီႈယူႇၼမ်ယူႇ။ ဢၼ်မိူင်းဢပႃႇယၽုမ်ႇမိၼႆႉ ဢူဝ်ႈ ၼမ်ၼႃႇ။ မိူင်းၼရၢႆးၼႆႉ ၼမ်ၼႃႇ၊ ၵူၼ်းပေႃးတဵမ် ပေႃးလူၼ်ႉမူတ်းဢႃႈ။ ၼၼ်ႉလႄႈ ၼၼ်ႉၶိုဝ်း ၽုတ်ႉထၵမ်ႇ ပေႃးၼၼ်ႉ ပိၼ်ႇၵႂႃႇ ပိၼ်ႇၵႂႃႇ။ မီးမႃးသၼ်ႇၼႃႇၶႃႈ။ သၼ်ႇၼႃႇ ပဵၼ်ထၢတ်ႈလူမ်းဢႃႈ ထၢတ်ႈလူမ်း။ မၢင်ပွၵ်ႈႁဝ်းၵၼ်ႈ မၢင်ပွၵ်ႈႁဝ်းၵၼ်ႈဢႃႈ မႄႈမၢတ်ႈ မၢင်ပွၵ်ႈႁဝ်းၵၼ်ႈ ပေႃးဢမ်ႇၸႂ်ႈၵေႃႈ ႁဝ်းဝူၼ်ႉ ဢၼတ်ႉတ ဢၼတ်ႉတ ႁဝ်းဢမ်ႇႁၼ် မၼ်းၵေႃႈပဵၼ်ဢႃႈ။ ၵႆႉသၼ်ႇ ၵႆႉၶွၼ်း ၸိူင်ႉၼႆ။ မၼ်းလူဝ်ႇႁူႉသင်ၼမ် ၸင်ႇႁူႉၸၵ်းတုၵ်ႉၶ။ ႁူႉယူႇဝႃႈတုၵ်ႉၶ ႁူႉၼေႃႈ။ တုၵ်ႉၶမၼ်းမီးတီႈလႂ် မီးတီႈလႂ်ၸင်ႇႁူႉ တုၵ်ႉၶ တုၵ်ႉၶ။ ပေႃးၸဵပ်းတီႈၵႃႈလႂ်ၵေႃႈ မၼ်းပဵၼ်တုၵ်ႉၶ မၼ်းတီႈၸဝ်ႈ။ ၼၼ်ႉၼႃႇ ထုၵ်ႇဢႃႈ။ မႃးတီႈၸဝ်ႈ။ တုၵ်ႉၶၼႆႉ ၸွင်ႇမၼ်းဝႃႈလႆႈ မၼ်းဢုပ်ႉပိူင်ႇလႆႈဝႃႈ ဢမ်ႇလႆႈၼေႃႈ။ ဢၼ်ၼၼ်ႉၼႃႇ ပဵၼ်ဢၼတ်ႉတ ဢၼတ်ႉတ။ တူဝ်ႁဝ်း ၸႂ်ႁဝ်း ယင်းပဵၼ်ႇဢႃႈ။ ဝၼ်းၼိုင်ႈ ၵမ်းပႆႇၸဝ်ႉပဵၼ်မဵဝ်းၼိုင်ႈ၊ ၵၢင်ဝၼ်းပဵၼ်မဵဝ်းၼိုင်ႈ၊ ပႆလႃႈမႃးပဵၼ်မဵဝ်းၼိုင်ႈ၊ ပေႃးလႅတ်ႇႁွၼ်ႉၵေႃႈ လႅတ်ႇႁွၼ်ႉၼႃႇ၊ ပေႃးၽူၼ်တူၵ်းၵေႃႈ ၽူၼ်ပႄႉတူၵ်းတႄႉတူၵ်းၼႃႇ။ မၼ်းဢုပ်ႉပိူင်ႇလႆႈသီႇမဵဝ်းဢႃႈ ပဵၼ်ဢႃႈ ဢၼတ်ႉတၼၼ်ႉၵေႃႈ။ သမ်ႉဢဝ်ယႅင်ႈဝႅၼ်းမႃးတူၺ်းဢႃႈ ယႅင်ႈဝႅၼ်း ယႅင်ႈၼႆႉ မၼ်း မၢၼ်ႇ မၢၼ်ႇၸမ်ႈ ၶိုၼ်းဢဝ်ၽုင်ႇ မိူဝ်ႈႁဝ်းၼုမ်ႇၼုမ်ႇမႃးတူၺ်းဢႃႈ ၸွင်ႇမၼ်းမိူၼ်ၵဝ်ႇၼႆႉ တူၺ်း ဢသၢၵ်ႈၶႃႈၼႆႉ ၶႃႈၼႆႉၼႆႉ ဢေႃႈ ဢၼ်ၼႆႉၵေႃႈပဵၼ်ဢၼတ်ႉတ။ ဢၼ်ၼၼ်ႉၼႃႇ ဢၼတ်ႉတပဵၼ်တူဝ်ၼၼ်ႉၼႃႇ မၼ်းဢမ်ႇၸႂ်ႈႁဝ်း မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်တိၵ်းတိၵ်းဢႃႈ ပဵၼ်တိၵ်းတိၵ်း ၸႂ်ႁဝ်းယင်းပဵၼ်တိၵ်းတိၵ်းဢႃႈ ယူႇလၢႆ တူဝ်ႁဝ်းၸႂ်ႁဝ်းယင်းပဵၼ်ဢႃႈ ဢၼ်ဝႃႈပိူၼ်ႈၼႆႉ ၶႅၼ်းၵႂႃႇၵႆယဝ်ႉ တူဝ်ႁဝ်းၵေႃႉလဵဝ် ႁဝ်းယင်းဢမ်ႇဢဝ်ပေႉလႆႈ ၵႂႃႇတီႈၼၼ်ႈ တႄႇဢၼ်တေမႃးၶႃႈမၼ်းလႆႈၼႆႉ လူဝ်ႇမႃးၼင်ႈၼႃႇ လူဝ်ႇမႃးၼင်ႈႁၼ်တုၵ်ႉၶ တုၵ်ႉၶၼမ်လီ ပေႃးတုၵ်ႉၶၼမ်ၵေႃႈ ဢၼတ်ႉတ ဢၼတ်ႉတ ပေႃးဢတ်ႉတၵႂႃႇၵေႃႈ လဵပ်ႈလွႆႉ လီဢႃႈ ၽႂ်ဢမ်ႇထၢမ်ၼႃႇၵႃႈ ပေႃးဢမ်ႇထၢမ်ၵေႃႈ တေလႆႈ ၸွႆႈယူႇ မီးသင်ၵႃႈ မီးမႃးၵေႃႈသၼ်ႇ သၼ်ႇ ၵေႃႈသၼ်ႇ မႄႈမၼ်းမႃးတလႃး ၸိူင်ႉၼႆ ထၢမ်ၸဝ်ႈႁဝ်းလႄႈ မႄႈတေလႆႈ ဢဝ်ၸႂ်မႄႈမႃး ၵႂႃႇ ၵႂႃႇထၢမ်မၼ်း မႄႈမႃး မႃးတလႃး မိူၼ်ၸဝ်ႈယူႇ ၸမ်သၢင်ႈ ဢူၺ်း ယူႇၵႃႈမၼ်း ႁႃႉ ႁႂ်ႈယူႇၶႃႈ မၼ်းပဵၼ်ထၢတ်ႈလူမ်း ထၢတ်ႈလူမ်းႁဵတ်းၵၢၼ် ပဵၼ်ထၢတ်ႈလူမ်းႁဵတ်းၵၢၼ် ဢေႃႈ မႄႈလႃႈ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉ သုၵ်ႉလၢတ်ႈၽိတ်းတူဝ် ႁႂ်ႈၽိတ်းၽိတ်းမႃးၼႂ်းတူဝ်ၼေႃႈ။ ယႃႇလႆႈပဵၼ်တၢင်းလၢႆးတေႃႇၸဝ်ႈၵဝ်ႇတင်းလၢႆ ႁႂ်ႈလႆႈႁၼ်တုၵ်ႉၶ ႁူႉတုၵ်ႉၶ ပဵၼ်တၢင်းႁၼ်သၽေႃး တႄႉလႆႈ ႁႂ်ႈမႃးယၢင်ႇပုၼ်ႇၺၢၼ်ႇ ႁႂ်ႈပဵၼ် လႆႈတတ်းပႅတ်ႈ ဢတ်ႉတၵိလေႇသ မၼေႃးၵိလေႇသ ႁႂ်ႈၸဵဝ်း ႁႂ်ႈၸဵဝ်းႁွတ်ႈၸဵဝ်းထိုင် တီႈၵၢင်ၸႂ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ယႃႇလႆႈၵႃႈလႆႈၵႃႈသေၵမ်း ၸတႃႇရေႃး ထမ်ႇမႃႇ ႁွၼ်ႇတု သေၵမ်း ဢႃႇယု ဝၼ်ႇၼင်ႇ သုၶင်ႇ ပလင်။ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ပေႃး 8 ၶမ်ႈဢႃႈ မိူဝ်ႈၵွၼ်ႇၵွၼ်ႇၼႃႇ မိူဝ်ႈပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈ ယင်းတိုၵ်ႉႁိူဝ်ႈႁိူင်းပိူင်းသႂ်ယူႇၼၼ်ႉ